ဢၼ်ၼၼ်ႉ တီႈၶႃႈလၢတ်ႈၼႆႉ ဢွၼ်ၵၼ်ဝူၼ်ႉတူၺ်းၶႃႈလႄႈ။ ထၢင်ႇဝႃႈ တႆးႁဝ်းမီး တႆးႁဝ်းၼႆႉ မိူဝ်ႈလဵဝ်ၼႆႉ တႆးၵေႃႈ သၽေႃး တွၼ်ႈတႃႇၸၢဝ်းၶိူဝ်းတႆး မီး 13 ၸၢဝ်းၶိူဝ်းၼႃႇ တႆးႁဝ်းၼႆႉ။ သင်ဝႃႈ ဢၼ်ၼၼ်ႉၵေႃႈ ပဵၼ်မိူင်းတႆးၶိုၼ်ၼႃႇ၊ ဢၼ်ၼၼ်ႉၵေႃႈ ပဵၼ်မိူင်းတႆးမၢဝ်းဢႃႈ၊ ဢၼ်ၼၼ်ႉၵေႃႈ ပဵၼ်မိူင်းတႆးလူင်ဢႃႈ၊ ဢၼ်ၼၼ်ႉၵေႃႈ ပဵၼ်မိူင်းတႆးယွင်းဢႃႈ၊ ႁဝ်းၽႄၵၼ်ႁဵတ်းၼႆဢႃႈ ၸွင်ႇႁဝ်းတေပေႉပိူၼ်ႈ ဢမ်ႇပေႉၼႃႇ။ တေႃႈၼင်ႇၶိူဝ်းတႆး ယၢမ်ႈမီးၸဝ်ႈႁေႃသႅင် ယၢမ်ႈမီးၸဝ်ႈႁေႃၶမ်း ထိုင်မႃးပၢၼ်ၸဝ်ႈၾႃႉ ယွၼ်ႉပိူဝ်ႈဝႃႈ ၶိူဝ်းၵေႃႈၶိူဝ်းမႆႉ ဝဵင်းၵေႃႈဝဵင်းမႆႉ မိူင်းၵေႃႈမိူင်းမႆႉၼႆႉ ႁဝ်းၵႂၢႆႇမႃးၼႆႉ မၼ်းႁၼ်ၸႅင်ႈလႅင်းဢႃႈၼႃႇ။ ဢၼ်ၼၼ်ႉ မိူင်းသီႇပေႃႉၵေႃႈ မီးၸဝ်ႈၾႃႉသီႇပေႃႉ ၽွင်းငမ်းႁေ မိူင်းသႅၼ်ဝီ မီးၸဝ်ႈၾႃႉသႅၼ်ဝီ ၽွင်းငမ်းႁေၼႃႇ။ မီးၸဝ်ႈၾႃႉၽႂ် ၸဝ်ႈၾႃႉမၼ်းၼႆႉၼေႃႈ၊ ၸဝ်ႈၾႃႉမိူင်းမွၵ်ႇမႆႇ ၸဝ်ႈၾႃႉမွၵ်ႇမႆႇၵေႃႈ ၽွင်းငမ်းႁေၼေႃႈ။ ဢၼ်တီႈမီးၸဝ်ႈၾႃႉၵေႃႈ မႃးၶိုၼ်ႈၸွမ်းၸဝ်ႈၾႃႉမိူင်းၼၼ်ႉၼႃႇ၊ မႃးၵိၼ် မႃးၸႂ်ႉ မႃးၸၢႆႇ မႃးၵိုတ်း မႃးထၢမ်းၼႂ်းၸဝ်ႈၾႃႉပႃးၼၼ်ႉၼႃႇ ၼႃႇ မၼ်းၵေႃႈယူႇၵႂႃႇ။ ၵေႃႈၼႆ မိူဝ်ႈႁဝ်းမီးၽူႈၶဵၼ်တႄႉ ႁဝ်းယူႇလႆႈၸိူင်ႉၼၼ်။ ဝႃႈ ပေႃးၽူႈၶဵၼ်မႃးၼႆ ၶီႇၽိူၵ်ႇမႃးၼႆ ၸွင်ႇႁဝ်းႁၢမ်ႈလႆႈၵမ်းၼႆႉ ဢမ်ႇႁၢမ်ႈလႆႈၼႃႇ။ ၽိူဝ်ႇမၢၼ်ႈမႃးၼႆ ၶႅၼ်းၼႃႇ မၢၼ်ႈၼၼ်ႉ ၶီႇၽိူၵ်ႇမႃးႁူမ်ႈမိုဝ်းၼႆႉ မၢင်ပႅတ်ႈၸဝ်ႈၾႃႉၼႆႉ ၵွႆၶီႈလိင်းမၼ်းမူတ်း ဢမ်ႇၵိုတ်းတီႈၸဝ်ႈၵေႃႈၼႃႇ။ ၸဝ်ႈၾႃႉၵေႃႈ ၵွႆမူတ်း။ ၵမ်းၼႆႉ ၸဝ်ႈၾႃႉၵွႆ မၼ်းၵေႃႈ ၽႅၼ်ႇလိၼ်ႁဝ်း ပိူၼ်ႈၸႅၵ်ႇထႅင်ႈၼႃႇ။ ၶိူဝ်းႁဝ်းၵေႃႈ လႆႈၵႂႃႇလိၵ်ႈမၢၼ်ႈမႃးတႅမ်ႈလႄႈ ၵႂၢမ်းလၢတ်ႈ ၵႂၢမ်းမၢၼ်ႈမႃးလၢတ်ႈၵေႃႈ မီးၼမ်မႃးၼမ် ဢမ်ႇၸႂ်ႈၶႃႈၼႆႉ။ ယွၼ်ႉပိူဝ်ႈႁင် ယွၼ်ႉပိူဝ်ႈ မိူဝ်ႈႁဝ်းမီးၶၢဝ်းယၢမ်းၼၼ်ႉ ၵဝ်ပဵၼ်ၸဝ်ႈၾႃႉမိူင်းၵိုင် ၵဝ်ၵေႃႈလူဝ်ႇတူၺ်းထိုင်ၼႂ်းမိူင်းၵိုင်ၼႆႉၵူၺ်း။ မိူၼ်ၸိူင်ႉႁဝ်းၵေႃႈ မီးၼႃးလၢႆတူင်ႈ ႁဝ်းယူႇၸပ်းၵၼ်ၼႃႇ။ ၵဝ်ၵေႃႈလွမ်ႉႁူဝ်ၼႃးဝႆႉ မႂ်းၵေႃႈလွမ်ႉႁူဝ်ၼႃးမႂ်းၵူၺ်းၼႆ ဝၼ်းၼိုင်ႈမႃး ဝူဝ်းၵႂၢႆးမႃးၶဝ်ႈၼႃးႁဝ်းၼႆ ၸွင်ႇၵူၼ်းၵေႃႉၼၼ်ႉ တေမႃးႁေႃႈပၼ်ၼေႃႈ။ ဢမ်ႇႁေႃႈၶႃႈ။ သင်ဝႃႈႁဝ်းၸွႆႈၵၼ်လွမ်ႉႁူဝ်မၼ်း ၵႅၼ်ႇၶႅင်ၼႅၼ်ႈၼႃဝႆႉၼႆၸိုင် မၼ်းၶဝ်ႈၼႃးႁဝ်းသေၵေႃႈ ႁဝ်းၵူႈၵေႃႉၵေႃႉၼၼ်ႉ ဢမ်ႇလူဝ်ႇႁိူဝ်ႉလၢႆပွၵ်ႈၼႃႇ။ ပေႃးၸွႆႈၵၼ်ၵေႃႈ ၸဵဝ်းယဝ်ႉ ၸိူင်ႉၼႆ ၼႃႈႁူဝ်ၼႃး ၼႆႉၼႃႈၼႆႉ မႂ်းလွမ်ႉႁႂ်ႈလႄႈ ထႅင်ႈၼႃႈၼႃႈၼၼ်ႉၵေႃႈ မႂ်းလွမ်ႉႁႂ်ႈလႄႈ တၢင်းၼႆႉၵဝ်တေဝုၼ်ႇၽွၼ်းၼႆ လွမ်ႉၵေႃႈ ဢိတ်းၵေႃႈဢွတ်းၵေႃႈ ၵူၺ်းၵႃႈ ႁူဝ်ၼၼ်ႉ ၵႅၼ်ႇၶႅင်ဢႃႈ ၼၼ်ႉလႄႈ။ ပေႃးႁဝ်းလွမ်ႉဢဝ်ႁင်းၽႂ်ႁင်းမၼ်း မိူၼ်ၸိူင်ႉႁဝ်းလွမ်ႉလွၵ်းၵုမ်ႇၶဝ်ႈႁဝ်းဢႃႈ ဝူဝ်းၵႂၢႆးမႃးၶဝ်ႈၵေႃႉၼႆႉဝႃႈ ၸွင်ႇၵေႃႉၼၼ်ႉ တေၵႂႃႇႁေႃႈပၼ် ဢမ်ႇႁေႃႈ ၸႂ်ႈႁႃႉ ဢမ်ႇၵဵဝ်ႇၵဝ်လူး။ မၼ်းမိူၼ်ၸိူင်ႉၼၼ်ၵူၺ်း ဢၼ်ၵူၼ်းမိူင်းတႆးၶဝ်ၼႆႉ ႁဝ်းလွမ်ႉဢဝ်သူၼ်ၽႂ်သူၼ်မၼ်းၵူၺ်း ႁဝ်းလွမ်ႉၼႃးၽႂ်ၼႃးမၼ်းၼႆႉ ႁဝ်းလွမ်ႉဢဝ်ဝဵင်းၽႂ်ဝဵင်းမၼ်းၼႆႉ ဢၼ်ၼၼ်ႉ ႁဝ်းဢမ်ႇပေႉၽူႈၶဵၼ်လႆႈ။ ၽူႈၶဵၼ်ၼၼ်ႉၼႃႇ မၼ်းဢၢၼ်းၵိၼ်ႁဝ်းမူတ်းၶႃႈလူး။ မၼ်းၸႂ်ႈဝႃႈ ဢၢၼ်းဢဝ် ပေႃးတႆးလူမ်ႉၵႂႃႇၵေႃႈ ပဢူဝ်းပလွင်ၵေႃႈ ဢမ်ႇမီးလိူဝ်ၼႃႇ။ ပေႃးပလွင်ပဢူဝ်းလူမ်ႉလူင်းၵႂႃႇၼႆ ၶိူဝ်းတႆးၵေႃႈ ၵူၼ်းမိူင်းတႆးၵေႃႈ ဢူၼ်ႈဢွၼ်ႇဢႃႈ။ ၸင်ႇဝႃႈ ၸိူင်ႉၼႆ ႁဝ်းၶဵင်ႇပိုင်ႈၵၼ်ၼႃႇ တီႈတႄႉမၼ်းၼႃႇ။ ၸၢမ်းသေဝႃႈ မီးသိုၵ်းတႆးတေႃႇသူႈတူၺ်းၶႃႈလူး သိုၵ်းပလွင်ၼႆႉ တေၵိူတ်ႇၶိုၼ်ႈလႆႈႁႃႉ၊ ၵိူတ်ႇၶိုၼ်ႈလႆႈ။ ယွၼ်ႉပိူဝ်ႈမၢၼ်ႈၼႆႉ မၼ်းလူဝ်ႇမႃးမၢင်ႇတႆးလႄႈ ၸင်ႇဝႃႈ ပလွင်ၶဝ်မီးၶၢဝ်းယၢမ်းႁွမ်ႁႅင်းဢႃႈ။ သင်ဝႃႈ မီးသိုၵ်းတႆးလုၵ်ႉၶိုၼ်ႈတေႃႇသူႈ သိုၵ်းဝႃႉၼၼ်ႉ တေမီးၶႃႈ မီးမႃးၶႃႈလူး၊ ၶဝ်တေႁၢင်ႈႁႅၼ်းသိုၵ်းမႃးတိုၵ်းၽႂ်ၼႃႇ။ ယွၼ်ႉပိူဝ်ႈသိုၵ်းဝႃႉ ႁၢင်ႈႁႅၼ်းသိုၵ်းမႃး မၢၼ်ႈလူဝ်ႇမႃးတိုၵ်းတႆးလႄႈ မၢၼ်ႈပွႆႇဝႆႉၵူၺ်းလူး။ ပေႃးဝႃႈမၼ်းလူဝ်ႇတိုၵ်းတႆး ၸွင်ႇမၢၼ်ႈတေပွႆႇမၼ်းဝႆႉၶႃႈ။ ပွႆႇဝႆႉ။ သင်ဝႃႈမီးသိုၵ်းတႆး တႆးမိူဝ်ႈၼၼ်ႉ တႆးၵႂႃႇႁူမ်ႈပႅတ်ႈသိုၵ်းမၢၼ်ႈပႅတ်ႈတႄႉသဵင်ႈၼႆ ၸၢဝ်းၶိူဝ်းၼႂ်းမိူင်းတႆး မီးၸုမ်းလႂ်တင်ႈ ၸုမ်းယိပ်းၵွင်ႈၵၢင်ႇၶိုၼ်ႈမႃးလႆႈ။ သင်ဝႃႈမီးၸၢဝ်းၶိူဝ်းတႆးၵေႃႇတင်ႈ ၵမ်းၼႆႉ တႆးဢမ်ႇႁႅင်းယႂ်ႇပိူၼ်ႈ တႆးၶိူဝ်းၼမ်ပိူၼ်ႈ လုၵ်ႉၶိုၼ်ႈတေႃႇသူႈ။ ပေႃးတႆးလုၵ်ႉၶိုၼ်ႈတေႃႇသူႈၼႆ မၢၼ်ႈၼႆႉမၼ်းႁိုဝ် တႃႇတေမႃးမၢင်ႇတႆး တႃႇတေၽဵဝ်ႈတႆးမူၺ်ႉၼႆ မၼ်းၶႂ်ႈဢဝ်တူဝ်မၼ်းၶဝ်ႈမႃးလႅၵ်ႈ ဢမ်ႇၶႂ်ႈဢဝ်တူဝ်မၼ်းၶဝ်ႈမႃးတၢႆၸွမ်း မၼ်းၵေႃႈပွႆႇၸုမ်းၼႆႉၶိုၼ်ႈမႃး ႁႂ်ႈမႃးမၢင်ႇတႆးဢႃႈ ၼႃႇ။ ၵမ်းၼႆႉသမ်ႉ ၽိူဝ်ႇၵဝ်မီးႁႅင်းမႃး မႂ်းၵေႃႈမီးႁႅင်းၼႆ ၵဝ်ၵေႃႈတေယွၼ်းဢဝ်ၸႄႈမိူင်းၵၼ်ၼႆ မႂ်းၵေႃႈတေယွၼ်းဢဝ်ၸႄႈမိူင်းတီႈၼၼ်ႈ။ သင်ဝႃႈ ပိူဝ်ႈသူဢၢၼ်းၶႂ်ႈဢဝ်ၸႄႈမိူင်းၸိူင်ႉၼႆ ႁဝ်းတႄႉ ႁဝ်းလူဝ်ႇပဵၼ်မိူင်းႁူမ်ႈတုမ်ဝႆႉ တႆးၵႂႃႇႁူမ်ႈမၢၼ်ႈဝႆႉ တေမူတ်းလႆႈ သူယူႇလႆႈႁႃႉ။ ပဢူဝ်းၵေႃႈဢမ်ႇလႆႈ ပလွင်ၵေႃႈဢမ်ႇလႆႈ ဝႃႉၵေႃႈဢမ်ႇလႆႈ ၼႃႇ။ ပေႃးတႆးၼႆဝႃႈ ၸၢဝ်းၶိူဝ်းၸိူဝ်းၼႆႉ ၶဝ်ၶႂ်ႈလႆႈဝၢၼ်ႈၶႂ်ႈလႆႈမိူင်း ၶႂ်ႈၸႅၵ်ႇၽေမိူင်းတႆးၵေႃႈ ႁဝ်းတႄႉ ႁဝ်းဢၢၼ်းဢဝ်မိူင်းႁူမ်ႈတုမ်ဢႃႈ ဢဝ်သိုၵ်းတႆးၵူႈၸုမ်းၸုမ်း ၵႂႃႇႁူမ်ႈမၢၼ်ႈဝႆႉသဵင်ႈ ၶိုၼ်းမၢင်သူၸဝ်ႈၼႆ သူၸဝ်ႈၵေႃႈဢမ်ႇယူႇလႆႈ ႁဝ်းၵေႃႈဢမ်ႇယူႇလႆႈ ၵမ်းလိုၼ်းမၢၼ်ႈၵေႃႈ ၵေႃႈတေလႆႈ။ ၸင်ႇလႆႈဝႃႈ ႁဝ်းဢမ်ႇလူဝ်ႇဢဝ်ၸႄႈဝဵင်းၵဝ် ၸႄႈဝဵင်းမႂ်းၵေႃႈ ပဵၼ်တီႈတင်ႈ ၼႃႇ။ ႁဝ်းဢမ်ႇလူဝ်ႇဢဝ်ၶိူဝ်းမႂ်းၵေႃႈ ပဵၼ်တီႈတင်ႈ။ ႁဝ်းလူဝ်ႇဢဝ်ဝႃႈ ၵူၼ်းၼႂ်းမိူင်းတႆးႁဝ်းၼႆႉ မီးလၢႆၸၢဝ်းၶိူဝ်း ယဝ်ႉၵေႃႈ ၵူၼ်းႁူဝ်ၼပ်ႉၵူၼ်းၼႂ်းမိူင်းတႆး မီးလၢႆၵေႃႉ ႁဝ်းလူဝ်ႇၼပ်ႉၼၼ်ႉတင်းသဵင်ႈ။ သိုၵ်းႁဝ်းၼႆႉ မီးၵႃႈႁိုဝ်၊ သိုၵ်းပဢူဝ်း မီးၵႃႈႁိုဝ်၊ သိုၵ်းပလွင် မီးၵႃႈႁိုဝ်၊ သိုၵ်းတႆး မီးၵႃႈႁိုဝ်၊ သိုၵ်းဝႃႉ မီးၵႃႈႁိုဝ်။ ႁဝ်းလူဝ်ႇမီးလူင်ပွင်ၸိုင်ႈမိူင်းတႆး ဢဝ်ငိုၼ်းၼႆႉမႃးၸၢႆႇပၼ်ၶဝ်ၸိူဝ်းၼႆႉ။ ယွၼ်ႉပိူဝ်ႈၶဝ်ၸိူဝ်းၼႆႉ သိုၵ်းၵူႈၶိူဝ်းၶိူဝ်းၼႆႉ ပဵၼ်တႃႇႁူမ်ႇလူမ်ႈလႅၼ်လိၼ်မိူင်းႁဝ်း ပိူဝ်ႈတၢင်းမႃးတၢင်းၶႄႇ ၸုမ်းလႂ်ဝုၼ်ႇၽွၼ်း ၼႃႇ။ ပိူဝ်ႈမႃးတၢင်းၶၢင် ၸုမ်းလႂ်ဝုၼ်ႇၽွၼ်း၊ မႃးတၢင်းယၢင်းလႅင် ၸုမ်းလႂ်ဝုၼ်ႇၽွၼ်း၊ မႃးတၢင်းမိူင်းထႆးၼႆႉ ၸုမ်းလႂ်ဝုၼ်ႇၽွၼ်းၼႆႉ မၼ်းလူဝ်ႇမီးၼႃႇ။ သိုၵ်းလႅၼ်လိၼ်ၼႆႉ လူဝ်ႇၶူမ်ႈဝႆႉၵူႈၽၢႆႇလူး။ မႃးတူၺ်းလႄႈ မိူင်းထႆးၼႆႉ လႅၼ်လိၼ်ထႆးတီႈလႂ် တီႈဢမ်ႇမီးသိုၵ်းထႆး ၼႃႇ မီးဝႆႉၵူႈတီႈၶႃႈ။ မိူၼ်ၸိူင်ႉမိူင်းၶႄႇၼႆႉ ႁဝ်းၵႂႃႇတီႈလႂ်တီႈဝႃႈ တီႈၶဝ်ႈၵႂႃႇမိူင်းၶႄႇၼႆႉ မီးသိုၵ်း မီးယႄးထႆး မီးသိုၵ်းထႆး ဢမ်ႇၸႂ်ႈ မီးယႄးၶႄႇ မီးသိုၵ်းၶႄႇ မီးသေတီႈၶႃႈလူး။ ၶဝ်ႈတူၺ်းလႄႈ မိူင်းၶႄႇ ႁဝ်းလၵ်ႉၶဝ်ႈၵၢၼ်း ၶဝ်ႈဝႆႉၶဝ်ႈလွႆ ၶဝ်ႈၵႂႃႇ မိူဝ်ႈ 10 ပီပူၼ်ႉမႃးၼႆႉ ႁဝ်းၶႃႈၶဝ်ႈမိူင်းၶႄႇၼႆႉ ၶဝ်ႈငၢႆႈၼႃႇ။ ႁဝ်းၶဝ်ႈတၢင်းယၢင်ႇၼႆႉ တၢင်းလွႆၸေႊၼႆႉ တၢင်းလွႆၸေႊမိူင်းဝၼ်းၼႆႉ ၼႃႇ ၶဝ်ႈငၢႆႈၼႃႇ။ ၶီႇလူတ်ႉၶိူင်ႈၼႆႉလႃႈ ၶဝ်လွမ်ႉႁူဝ်ႉတႃၶၢႆၼေႃႈ လွမ်ႉႁူဝ်ႉ ယၢင်ႇၼၼ် မႆႉၽၢၵ်ႇ မႆႉမွင်ႇၼႆႉ မႆႉလႅမ်ၼၼ်ႉ မႆႉသႅမ်ႉၼၼ်ႉ လႅမ်သႅမ်ႉၼၼ်ႉ ႁဝ်းၵေႃႈၽၼ်းဝႆႉလႄႈ ဢဝ်လူတ်ႉၶိူင်ႈႁဝ်းၶၢမ်ႈၶၢမ်ႈမႃးၼႆ ငၢႆႈၼႃႇ မိူဝ်ႈ 10 ပီပူၼ်ႉမႃး။ မိူဝ်ႈလဵဝ်ၶၢမ်ႈလႆႈဢႃႈ ၼႃႇ ၶဝ်ႁႂ်ႈႁူဝ်ႉဢုတ်ႇႁူဝ်ႉလဵၵ်းၶွင်ၼႆႉ ပေႃးၶဝ်ႈၵေႃႈ လူဝ်ႇလႆႈမီးဝႂ်ၶဝ်ႈဢႃႈၵေႃႈ မိူဝ်ႈၼၼ်ႉတႄႉ ႁဝ်းၶဝ်ႈလၢႆလၢႆတီႈၼႃႇ ၵႂႃႇၶဝ်ႈတၢင်းဝၢၼ်ႈၵွင်းၵေႃႈလႆႈ ၶဝ်ႈၵႂႃႇတၢင်းၵုင်းသႃၵေႃႈလႆႈၼႃႇ ၶဝ်ႈတၢင်းမိူင်းၶၢင်ၼႆႉ ၶဝ်ႈၸူးမိူင်းဝၼ်းၼႆႉၼႃႇ ၶဝ်ႈလႆႈၵူႈတၢင်းမိူဝ်ႈၼၼ်ႉ တႃႇၶဝ်ႈၸူးမိူင်းၶႄႇ မိူဝ်ႈလဵဝ်ဢမ်ႇၶဝ်ႈလႆႈဢႃႈ။ တွၼ်ႈလႆႈဝႃႈ ႁဝ်းၶႃႈမႃးတူၺ်းတီႈၼၼ်ႈလႄႈၼႆ ပိူၼ်ႈတႄႉ ပိူၼ်ႈဢဝ်သိုၵ်း ပုၼ်ႈၽွၼ်း ၽၢႆႇပုၼ်ႈၽွၼ်းမႃးၼႆ ပိူၼ်ႈလႆႈႁူမ်ႇလူမ်ႈမိူင်းပိူၼ်ႈၼႃႇ။ ပေႃးဢဝ်ႁူမ်ႇလူမ်ႈလႆႈတၢင်းၼွၵ်ႈဢႃႈၼႆတႄႉ ပဢူဝ်းပလွင် ၶႂ်ႈႁဵတ်းပွႆးႁဵတ်းလၢမ်းၼၼ်ႉ ၶိုၼ်းၼၢင်းဝၼ်းၵေႃႈ ၽႂ်ဝႃႈသင် ပေႃးၶဝ်ဢမ်ႇၵူဝ်သဵင်ႈငိုၼ်းၶဝ် တႆးၶႂ်ႈႁဵတ်းပွႆးႁဵတ်းလၢမ်းၼၢင်းဝၼ်း ဢမ်ႇမီးၽႂ်ဝႃႈသင် ဢမ်ႇၵူဝ်သဵင်ႈငိုၼ်းၶဝ် ၼၼ်ႉၼႃႇ။ ဝႃႈၵူၼ်းႁဝ်းၼႆႉ ၶႂ်ႈၵႂႃႇလႄႇမိူင်းလႂ်ၵေႃႈလႆႈ ပေႃးႁဝ်းမီးတိုဝ်ႉတၢင်းမိူင်းႁဝ်းၼႆႉ လႆႈႁဵၼ်းပိင်ႇၺႃႇလီလီဢႃႈ ၵဝ်မေႃလၢတ်ႈၵႂၢမ်းဢင်းၵိတ်ႉဢႃႈ ၵဝ်မေႃလၢတ်ႈၵႂၢမ်းၵျႃႇပၢၼ်ႇ မေႃလၢတ်ႈၵႂၢမ်းၶႄႇၼႆ ၶႂ်ႈၵႂႃႇမိူင်းလႂ်ၵေႃႈလႆႈ မိူင်းႁဝ်းၼႂ်းၵမ်ႇၽႃႇၼႆႉ ႁဵတ်းၽၢတ်ႉသပွတ်ႉမိူင်းတႆးၵႂႃႇၼႆလႆႈၼႃႇ သင်ဝႃႈႁဝ်းၽွမ်ႉၵၼ် ၼင်ႇၵေႃႈ ႁဝ်းႁဵတ်းၽၢတ်ႉသပွတ်ႉမိူင်းႁူမ်ႈတုမ်တူႉၼႆၵႂႃႇၼႆ ၵႂႃႇလႆႈၵူႈမိူင်းဢႃႈ ၼႃႇ။ ပေႃးမီးၽၢတ်ႉသပွတ်ႉမိူင်းႁူမ်ႈတုမ်တူႉၼႆ မိူၼ်ၸိူင်ႉထႆးၶဝ် ပိူၼ်ႈမီးၼႃႇ ၽၢတ်ႉသပွတ်ႉမိူင်းထႆး။ ပေႃးဝႃႈယိပ်းၽၢတ်ႉသပွတ်ႉမိူင်းထႆးၼႆၼႆႉ ၵႂႃႇယူႇမိူင်းၵႃလီမိူင်းလႃးၼႆႉ ဢမ်ႇလူဝ်ႇမီးဝႂ်ၶၢမ်ႈမိူင်း ဢမ်ႇလူဝ်ႇမီးဝီႇသႃႇ ၼႃႇ။ ၵႂႃႇလႄႇမိူင်းၶႄႇ ဢၼ်တီႈၶႄႇၶဝ်တမ်းဝၢင်းဝႆႉ တီႈဢမ်ႇၸႂ်ႈမိူင်းလူင်ၶွင်ၶဝ်ၼၼ်ႉ ဢမ်ႇၸႂ်ႈပၵ်းၵိင်ႇ ဢမ်ႇၸႂ်ႈႁွင်ႇၵွင်ႇ မိူင်းၸွမ်းလႅၼ်လိၼ်ၸိူဝ်းၼႆႉ ၶဝ်ၵႂႃႇလႆႈ ဢမ်ႇလူဝ်ႇမီး ပေႃးမီးၽၢတ်ႉသပွတ်ႉမိူင်းထႆးၼႆၵေႃႈ ၵႂႃႇလႆႈဢႃႈ။ ပိူၼ်ႈႁဵတ်းၸိူင်ႉၼႆတေႃႇၵၼ် မိူၼ်ၸိူင်ႉယူးရူပ်ႉၶဝ်ၼႃႇ ယူးရူပ်ႉၶဝ်ၼႆႉ ၶဝ်ၶႂ်ႈၸူးၵၼ်မိူင်းလႂ် ၶဝ်ယိပ်းဝႂ်မိူင်းၽႂ်မိူင်းမၼ်းၼႆ ၶဝ်ၸူးၵၼ် လႄႇၵၼ်လႆႈၵူႈမိူင်းဢႃႈ။ ႁဝ်းၼႆႉ ဢမ်ႇလႆႈလူး ဝၼ်းမိူဝ်ႈၼႆႉ မၢၼ်ႈႁဵတ်းပၼ်ႁဝ်း ၽၢတ်ႉသပွတ်ႉ ၵူၺ်းၵႃႈ မိူင်းပိူၼ်ႈတွၵ်ႇဝႂ်ဝီႇသႃႇပၼ်ႁဝ်း ပိူၼ်ႈၸိုင် ႁဝ်းဢမ်ႇၵႂႃႇလႆႈ ၼႃႇ။ ပေႃးၵႂႃႇၵေႃႈ ငိုၼ်းလူင်သဵင်ႈၼမ်တႄႉတႄႉ ယွၼ်ႉပိူဝ်ႈ မိူင်းႁဝ်းၼႆႉ ႁဝ်းပဵၼ်မိူင်းၵွတ်ႇၽၢၼ် ႁဝ်းၵေႃႈ ပိူၼ်ႈၶႂ်ႈၵူၼ်းမိူင်းႁဝ်းၼႆႉ ၵႂႃႇယူႇမိူင်းပိူၼ်ႈၼႃႇ။ မိူၼ်ၸိူင်ႉမိူင်းဢၼ်ပိူၼ်ႈမၢၵ်ႈမီး မိူင်းပိူၼ်ႈမၢၵ်ႈမီးၸိူဝ်းၼၼ်ႉ မႃးလႄႇမိူင်းႁဝ်းလႆႈ ပိူၼ်ႈပၢႆႈၶႆႈပိူၼ်ႈမႃးၼႆႉ ထႆးၶဝ်ၼႆႉ ၶႂ်ႈၶႄႇၶဝ်မႃးၼႆႉ ၶႄႇၶဝ်မႃးလႄႇမိူင်းၶဝ် မၼ်းလႆႈငိုၼ်းၵႃႈႁိုဝ် ၼႃႇ။ ပေႃးမႃးၼႆ ၵူၼ်းၵႂႃႇလႄႇမႃးၼႆႉ မၼ်းၸႂ်ႈဝႃႈ ဢမ်ႇၵိၼ်ၸၢႆႇၶဝ်လူး၊ ၵႂႃႇၼွၼ်းႁူင်းလိုဝ်ႈသဝ်း ႁူင်းလိုဝ်ႈသဝ်းပိူၼ်ႈ ၼိုင်ႈၶိုၼ်းၵႃႈႁိုဝ် ဢဝ်ငိုၼ်းၸၢႆႇပိူၼ်ႈ၊ ၵႂႃႇသိုဝ်ႉၵိၼ်ၶဝ်ႈၵိၼ်ၽၵ်း ၼိုင်ႈတႃႇၵႃႈႁိုဝ် ၶဝ်ဢဝ်ငိုၼ်းၸၢႆႇပိူၼ်ႈ။ ပိူၼ်ႈၼႆႉၸူမ်းၼႃႇ ၵမ်းၼႆႉ ပိူၼ်ႈၵူၼ်းမိူင်းႁူမ်ႈတုမ်တူဝ်ၼႆႉ တႃႇတေလႆႈၶဝ်ႈမိူင်းထႆး လႆႈၶီႇလူတ်ႉၶီႇၵႃး တဵင်ဢွၵ်ႇမႃး သတ်းၵၼ်ဢွၵ်ႇမႃး ပေႃးတၼ်း ပႃသူမ်ႈတွၵ်ႇ တွၵ်ႇသႂ်ႇၼႂ်းဝူၵ်ႇဢႃႈ ၼႃႇ။ ၵႃးမၢၼ်ႇလူင် ၵႃးႁၢင်ႈၼႆႉ ၶွင်လူတ်ႉတူႈၼႆႉ ၼင်ႈမႃး 14 15 ၵေႃႉဢႃႈ ဝူၼ်ႉတူၺ်းၶႃႈ ၼႃႇ။ သွၼ်ႉၵၼ်မႃး လူတ်ႉၵပႃႇၼႆႉ လူတ်ႉၵပႃႇ လူတ်ႉၶႅပ်ႇၼႆႉ ၼႃႇ သွင်ၽၵ်းတူၼႆႉ ၼင်ႈတဵင်ၵၼ်မႃး ၼႃႇ။ ပိူၼ်ႈၽူဝ်မေးၵၼ်ၵေႃႈ မေးၼင်ႈတၵ်း ၽူဝ်မႃး တေႃႇမႃးထိုင်မိူင်းထႆးဢႃႈ ၼႃႇ။ မၢင်ၵေႃႉၵေႃႈမႃး ဢမ်ႇၸႂ်ႈၽူဝ်ၸႂ်ႈမေး ဢမ်ႇၸႂ်ႈပီႈၸႂ်ႈၼွင်ႉဢႃႈ ၼင်ႈသိပ်းၵၼ်ဢွၵ်ႇမႃး ဝူၼ်ႉတူၺ်းၶႃႈ။ ယွၼ်ႉပိူဝ်ႈသင်လႄႈ ပိူၼ်ႈႁဵတ်းၼၼ်တေႃႇမိူင်းႁဝ်း၊ ယွၼ်ႉပိူဝ်ႈမိူင်းႁဝ်းၵွတ်ႇၽၢၼ်ၼႆႉၼႃႇ။ သင်မိူင်းႁဝ်းပဵၼ်မိူင်းမၢၵ်ႈမီးဢႃႈ ၵူၼ်းမိူင်းႁူမ်ႈတုမ်တူႉမႃးလႄႇမိူင်းႁဝ်းလႄႈ ဢမ်ႇလူဝ်ႇမီးဝႂ်ၶၢမ်ႈမိူင်းသင် မီးၽၢတ်ႉသပွတ်ႉမိူင်းမၢၼ်ႈၼႆမႃးၵေႃႈလႆႈၼႆ ပိူၼ်ႈၸူမ်းဢဝ် ယွၼ်ႉဝႃႈ ႁဝ်းပဵၼ်ၵူၼ်းမီးငိုၼ်းၼႆ မႃးလႄႇမိူင်းပိူၼ်ႈၼႆ ပိူၼ်ႈၸူမ်း။ မိူဝ်ႈလဵဝ်ၼႆႉ ႁဝ်းဢမ်ႇပဵၼ်ၵူၼ်းမီးငိုၼ်းၼေႃႈ၊ ႁဝ်းမႃးမိူင်းပိူၼ်ႈၼႆ ပိူၼ်ႈၵူဝ်ႁဝ်းမႃးႁဵတ်းမိူဝ်းၼႃႇ ပိူၼ်ႈဢမ်ႇၶႂ်ႈပၼ်ႁဝ်းမႃး ၼႃႇ။ ၸွင်ႇလႆႈဝႃႈ ၵူၼ်းမိူင်းႁဝ်းၶႃႈ ႁဝ်းလူဝ်ႇပွင်ႇၸႂ်တူဝ်ၼႆႉလီလီ။ ပဵၼ်ၵူၼ်းမိူင်းလႂ်ၵေႃႈ ၸိုဝ်ႈၶႂ်ႈႁွင်ႉဝႃႈသင်ၵေႃႈယဝ်ႉဢႃႈၼႃႇ၊ ပေႃးပဢူဝ်းၵႄႈၶႅၼ်ႇ မိူင်းႁူမ်ႈတုမ်တူႉတင်းသဵင်ႈၼႃႇ ပဢူဝ်းၸိပ်းၵေႃႈလႆႈဢႃႈ။ ၵူၺ်းၵႃႈ ၵူၼ်းမိူင်းႁူမ်ႈတုမ်တူႉ တေလႆႈၶိုၼ်ႈယႂ်ႇမႂ်ႇသုင် တေလႆႈပူၵ်းပွင်ပၼ် သဵၼ်ႈတၢင်းသၢႆတၢင်း လူတ်ႉၾႆး ၾႆးၾႃႉ ၼမ်ႉၵိၼ်ၼမ်ႉၸႂ်ႉ ႁူင်းယႃ ႁူင်းမေႃ ႁူင်းယႃ ယဝ်ႉၵေႃႈ ႁူင်းႁဵၼ်း ပူၵ်းပွင်ပၼ်လႆႈၸိူဝ်းၼႆႉၼႆ ပေႃးပဢူဝ်းၵႄႈ ပဢူဝ်းယုၵ်ႉၶိုၼ်ႈ ယိပ်းဝၢၼ်ႈယိပ်းမိူင်းၵေႃႈလႆႈၼႃႇ၊ ပေႃးတႆးၵႄႈ တႆးၵေႃႈၶိုၼ်ႈလႆႈ။ မၼ်းလူဝ်ႇပဵၼ်ၸိူင်ႉၼၼ် လူဝ်ႇမီးၼမ်ႉၸႂ်ၵႂၢင်ႈၸိူင်ႉၼၼ်ၼႃႇ။ ဢမ်ႇၸႂ်ႈဝႃႈ တႆးၶဝ်ၵေႃႈမီးလူး ႁဝ်းၵေႃႈလူဝ်ႇမီးမိူင်းၼႆႉ၊ ဝႃႉၶဝ်ၵေႃႈလူဝ်ႇမီးၼႆႉ၊ ပဢူဝ်းၶဝ်လူဝ်ႇမီး ပလွင်ႈလူဝ်ႇမီး။ ပေႃးႁဝ်းႁဵတ်းၸိူင်ႉၼၼ်ၼႆ မိူဝ်ႈလႂ်ႁဝ်းတေပေႉမၢၼ်ႈၼႃႇ ႁွင်ႉမႃးထၢမ်လႆႈလူး။ ဢၼ်ပဵၼ်ၽူႈၼမ်းၸၢဝ်းၶိူဝ်းၸိူဝ်းၼႆႉ တႆးၼင်ႇၵၼ် ၸႅၵ်ႇၵၼ် ထႅၵ်ႇၵၼ်ၼႆၼႆႉ ႁဝ်းပေႉမၢၼ်ႈမႃးၼႆႉ ပေႉၼႃႇ။ ၵမ်းလိုၼ်းမႃး ၶိူဝ်းၵေႃႈတေႁၢႆ။ ပေႃးႁဵတ်းၼႆၵေႃႈ တေထႅင်ႈ ပေႃးႁဵတ်းၼႆၵေႃႈ တေထႅင်ႈ 20 ပီၼႆႉ ၶိူဝ်းတႆးၼႆႉ တေဢူၼ်ႈဢွၼ်ႇၵႂႃႇၼႃႇ။ ပေႃးၶိူဝ်းတႆးၵူၼ်ႇလူင်းၵႂႃႇၼႆ ၸၢဝ်းၶိူဝ်းၸိူဝ်းၼၼ်ႉ တေၵေႃႇဝၢၼ်ႈတင်ႈမိူင်းၶိုၼ်ႈမႃးၼႆ မၼ်းပဵၼ်လႆႈၼႃႇ။ ဝႃႈၶိူဝ်းတႆး မိူင်းတႆး မိူင်းတႆး ၼႂ်းဝၼ်းၼႆႉ ဢၼ်ၸၢဝ်းၶိူဝ်းၵူႈၶိူဝ်းၶိူဝ်း မီးႁႅင်းႁႂ်ႈလုၵ်ႉၶိုၼ်ႈတေႃႇသူႈမၢၼ်ႈၼႆႉ ယွၼ်ႉပိူဝ်ႈမၼ်းမီးႁႅင်းတႆးၸွႆႈဝႆႉတင်းၼမ်ဢႃႈ။ ၼႂ်းဝႃႉ ဢဝ်ၸၢဝ်းၶိူဝ်းဝႃႉ ယႃႇပေဢဝ်တႆးၵႂႃႇႁဵတ်းသိုၵ်းလႆႈၶႃႈလူး၊ ဝႃႉၵေႃႈမီးဢိတ်းၵူၺ်းၼႃႇ။ ၼႂ်းပိုၼ်ႉတီႈဝႃႉၵုမ်းၵမ် ဢဝ်တႆးယႃႇပေၵႂႃႇယူႇ ဝႃႈၼႆၸိုင် မီးဝႃႉဢိတ်းဢွၼ်ႇၵူၺ်း၊ ဝႃႉၵေႃႈဢမ်ႇၸႂ်ႈႁၢင်ႈလႆႈတႄႉတႄႉ။ တႄႇဝႃႈ ဝၢၼ်ႈမိူင်းၼႆႉ မၼ်းလူဝ်ႇမီးၵူၼ်းၶႃႈလူး၊ မီးၽႅၼ်ႇလိၼ်ဢေႃႈ မီးဝၢၼ်ႈမိူင်းဢေႃႈ၊ ဢမ်ႇမီးၵူၼ်းမိူင်း ဢမ်ႇပွင်ႇသင်။ ၼႃႇ ဝႃႈလူဝ်ႇမီးၵူၼ်းမိူင်းၼႃႇ၊ လူဝ်ႇၸႂ်ႉ လူဝ်ႇၸၢႆႇ လူဝ်ႇၵိၼ် လူဝ်ႇၵိုတ်း လူဝ်ႇထၢမ်ဢႃႈ၊ လူဝ်ႇႁဵတ်း လူဝ်ႇသၢင်ႈဢႃႈ ၼႃႇ။ ပေႃးဝႃႈ ပေႃးဢဝ်ၶိူဝ်းမႂ်းၼႆ ၼႂ်းၼႃႈတီႈၼႆႉ ႁဝ်းဢဝ်တႆးႁဝ်းၵူၺ်း ဝႃႈၼႆၸိုင် မိူၼ်ၸိူင်ႉဝႃႈ မၢင်ၵေႃႉႁဵတ်းႁႆႈႁဵတ်းသူၼ် မၢင်ၵေႃႉႁဵတ်းၼႃး တၢင်းႁဵတ်းတၢင်းသၢင်ႈ မိူၼ်ၵၼ်ၼၼ်ႉၼေႃႈ ၼႃႇ။ ပေႃးပီႈၼွင်ႉၶဝ်မႃး ပေႃးပီႈၼွင်ႉပလွင်ၶဝ်ႈဝဵင်းမႃး ၶဝ်မႃးၶၢႆသင်၊ မၢင်ၵေႃႉမႃးၶၢႆမၢၵ်ႇၸွၵ်း မၢင်ၵေႃႉမႃးၶၢႆထူဝ်ႇၼဝ်ႈၶဝ်ႈၶႄႇ ၼႆၶႃႈၼႆႉ။ ဢဝ်မႃးၵေႃႉဢိတ်းၵေႃႉဢွတ်း ဢဝ်မႃးမဵဝ်းဢိတ်းမဵဝ်းဢွတ်း မႃးဝၢင်းၼႂ်းၵၢတ်ႇၼၼ်ႉ။ သင်ၸိူဝ်ႉဝႃႈ တႆးႁဝ်းႁဵတ်းၽၵ်းၵၢတ်ႇလုင်း မီးတႆးၵႃႈၼႂ်းၵၢတ်ႇၼၼ်ႉ မီးၽႂ်ၼႆ တႆးႁဵတ်းၽၵ်းၵၢတ်ႇလုင်း မႃးၶၢႆၽၵ်းၵၢတ်ႇလုင်းလၢႆလၢႆၼႂ်းၵၢတ်ႇ ဢၼ်ပိူၼ်ႈၶႂ်ႈသိုဝ်ႉတၢင်ႇမဵဝ်း ၸွင်ႇလႆႈသိုဝ်ႉ ဢမ်ႇလႆႈ။ ၸွင်ႇလႆႈဝႃႈၸိူင်ႉၼၼ်ၼႆ ႁဝ်းလူဝ်ႇပဵၼ်ႁႅင်းႁူမ်ႈၵၼ်တႄႉတႄႉၼႃႇ။ ၸၢဝ်းၶိူဝ်းၶဝ် ပိူဝ်ႈဢၼ်ဢဝ်ၵၢၼ်ဝၢၼ်ႈၵၢၼ်မိူင်းပဵၼ်ယႂ်ႇ ယႃႇပေဝႃႈ ပေႃးၵႄႈမႃးသိုၵ်းလႄႈ ပေႃးၵႄႈမႃးသိုၵ်းလႄႈ ပေႃးၵႄႈယႃႇယူႇမိူင်းပိူၼ်ႈလႃႈၼႆ မိူင်းပိူၼ်ႈၼႆႉ ႁဝ်းယူႇမိူင်းပိူၼ်ႈၼႆႉ တူဝ်ႁဝ်းၵေႃႈၵတ်းယဵၼ်ဢဝ်လူး လုၵ်ႈလၢၼ်ႁဝ်းၶႃႈၵေႃႈၵတ်းယဵၼ်ဢဝ်လူး ဝၼ်းမိူဝ်းၼႃႈ။ ထၢမ်ဝႃႈ ႁဝ်းသမ်ႉသုမ်းသင်၊ ႁဝ်းသုမ်း ႁဝ်းသုမ်းၽႅၼ်ႇလိၼ်ႁဝ်းၼႃႇ၊ ႁဝ်းသုမ်းဝၢၼ်ႈမိူင်းႁဝ်းၼႃႇ၊ ႁဝ်းသုမ်းၸိူဝ်ႉၶိူဝ်းႁဝ်းၼႃႇ။ ၵူၺ်းၵႃႈဝႃႈ ႁႂ်ႈႁဝ်းသမ်ႉဝႃႈ ပေႃးထၢင်ႇၵေႃႈ မႃးယူႇၼႂ်းသိုၵ်းလႄႈၼႆ ပေႃးယူႇၼႂ်းသိုၵ်းၵေႃႈ တူဝ်ႁဝ်းၵေႃႈ ယူႇဝႆႉၶမ်ဝႆႉၼႂ်းသိုၵ်းၵေႃႈ ပေႃႈမႄႈႁဝ်းဢမ်ႇၸၢင်ႈလုမ်းလႃး၊ ပေႃႈမႄႈႁဝ်းတေလႆႈလုပ်ႈၸွမ်းလုမ်းလႃးႁဝ်းထႅင်ႈဢႃႈၼႃႇ။ ၼႃႇ ၶၢမ်ႇဝႃႈလူး ၶၢမ်ႇႁဵတ်းသိုၵ်း ၶၢမ်ႇဝႃႈလူး ၶၢမ်ႇၶႆႈၵၢၼ်မိူင်း ၼႃႇ။ တႆးၼႆႉ ၵမ်ႈၼမ်ဝႃႈ ပေႃးၵႄႈမႃးဢွၼ်ႁူဝ်လႄႈ ပေႃးၵႄႈမႃးဢွၼ်ႁူဝ်လႄႈ ပေႃးၼႆ ၼႂ်းမိူင်းထႆးၼႆႉ ၼၵ်ႉၶၢဝ်ႇပိူၼ်ႈၵေႃႈ ပဵၼ်လူင်ပွင်ၸိုင်ႈပဵၼ်မူတ်းယဝ်ႉၶႃႈလူး ၼႃႇ။ တႆးၼႆႉ လွင်ႈၸိူဝ်းၼႆႉၵေႃႈ မၢင်ၵေႃႉပႆႇဝူၼ်ႉလႆႈ။ ပေႃးၵႄႈယႃႇယူႇမိူင်းပိူၼ်ႈၼႆ လၢတ်ႈၼႃႇ ၸိူဝ်းၼႆႉ တႆးၵျိူၵ်ႈၼႃႇ ၵျိူၵ်ႈၸႂ်ၼႃႇ။ ၵူၼ်းၼႆႉ မၼ်းမီးၵၢၼ်ၽႂ်ၵၢၼ်မၼ်းၼႃႇ၊ ပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်း လူဝ်ႇပွင်ႇၸႂ်ၼႃႇ။ ဢၼ်ဝႃႈမႃးယူႇၼႂ်းမိူင်းတႆး ႁဵတ်းလႆႈၼႆ ၸဝ်ႈၵဝ်ႇယူႇၼႂ်းမိူင်းတႆး ႁဵတ်းသင်လႆႈၶၵ်ႉလႆႈဢႃႈ ၼႂ်းၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်း။ ႁႂ်ႈယႃႇပေဝႃႈ ၵႂႃႇႁဵတ်းပၼ်ႁႂ်ႈတႆးလႆႈၵတ်းယဵၼ်လႃႈ၊ ႁဵတ်းႁႂ်ႈတႆးပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်းဝႃႈ မၢင်ၵေႃႉၼႆႉ ယင်းပႆႇဝူၼ်ႉလႆႈၵၼ်ၼႃႇ။ ပေႃးၵႄႈယႃႇယူႇမိူင်းပိူၼ်ႈ ပႆႇဝႃႈၼႆထႅင်ႈၼႆႉ မိူင်းထႆးၼႆႉ သူၸဝ်ႈတူၺ်းၶႃႈလႄႈ 24 ၸူဝ်ႈမူင်းၼႆႉ ပိူၼ်ႈမီးၶၢဝ်ႇပၼ်ၵူႈၶၢဝ်းယၢမ်း မႃးတႃႇၵူၼ်းပိူၼ်ႈလႆႈႁူႉလႆႈႁၼ်။ မိူင်းလႂ်ပဵၼ်ၸိူင်ႉႁိုဝ် မိူင်းလႂ်တိုၵ်းၵၼ် မိူင်းလႂ်ယိုဝ်းၵၼ် မိူင်းလႂ်ၵၢၼ်ၵႃႉၵၢၼ်ၶၢႆ ၼၵ်ႉၶၢဝ်ႇၽၢႆႇပၢႆးမၢၵ်ႈမီးၵေႃႈ ပိူၼ်ႈမီးဢႃႈၼႃႇ။ သိုဝ်ႇၶၢဝ်ႇၽၢႆႇၵၢၼ်ဝၢၼ်ႈၵၢၼ်မိူင်း ပိူၼ်ႈမီးဢႃႈ။ သိုဝ်ႇၶၢဝ်ႇၽၢႆႇၵၢၼ်သိုၵ်း ပိူၼ်ႈမီးဢႃႈၼႃႇ။ ပိူၼ်ႈမီးၽၢၵ်ႇသၼၢမ်ဢႃႈ ၼႂ်းသၼၢမ်ပိူၼ်ႈမီး ပိူၼ်ႈမီးၼွၵ်ႈၸေႃးၼႂ်းၸေႃး ပိူၼ်ႈႁွင်ႉၼေႃႈ။ ၼႂ်းထီႇဝီႇၼႆႉ ပုၼ်ႈၽွၼ်း ဢၼ်ယူႇၼႂ်းထီႇဝီႇၼႆႉ မၼ်း ဢၼ်ယူႇၽၢၵ်ႇသၼၢမ် ဢၼ်ယူႇၼႂ်းပိုၼ်ႉတီႈၼၼ်ႉ သူင်ႇၶၢဝ်ႇမႃးပၼ်ၶဝ်ဢႃႈၼႃႇ။ ၶၢဝ်ႇဝႃႈၼႆ ပိူၼ်ႈမီးဢႃႈ။ ၵႃႈၼႆႉ မီးပၢင်တိုၵ်းဢႃႈၼႆ ၵေႃႉၼႆႉပဵၼ်ၶၢဝ်ႇပၢင်တိုၵ်း ၶၢဝ်ႇၼႃႈသိုၵ်းၼႆ မၼ်းတေလႆႈယူႇၼႂ်းၼႃႈၶၢဝ်ႇၼႃႈသိုၵ်းဢႃႈ။ ၵေႃႉၼႆႉ ၵေႃႉယူႇၼႃႈမိုဝ်းထိုဝ်ၼၼ်ႉ မၼ်း ၵေႃႉယူႇၼႃႈထီႇဝီႇၼၼ်ႉ မၼ်းတေလႆႈဢၢၼ်ႇၶၢဝ်ႇဢႃႈ။ ၼၼ်ႉ ပိူၼ်ႈၸႅၵ်ႇပဵၼ်ပုၼ်ႈၽွၼ်းၵၼ်ၼႃႇ။ ဢမ်ႇၸႂ်ႈဝႃႈ တႆးႁဝ်းၼႆႉ ပေႃးၵႄႈမႃးသိုၵ်းလႄႈ ပေႃးၵႄႈယႃႇယူႇမိူင်းပိူၼ်ႈ ပေႃးၵႄႈမႃး လၢတ်ႈဢဝ်ၵူႈဝၼ်းလႆႈသင်ဢႃႈၼႆ။ ၵူၼ်းၸိူဝ်းၼၼ်ႉၼႆႉ ပွင်ႇဝႃႈ တူဝ်ၶဝ်ၵေႃႈ ၶဝ်ဢမ်ႇႁူႉသင်ၼႃႇ။ ၵမ်းၼၼ်ႉ ပိူၼ်ႈႁူႉၼႃႇ ပိူၼ်ႈၶႂ်ႈလႅၵ်ႈလၢႆႈပၢႆးဝူၼ်ႉၶဝ် ၶဝ်ဢမ်ႇယွမ်းလႅၵ်ႈ။ ပိူၼ်ႈဝႃႈ ၼမ်ႉတဵမ်ၵွၵ်းတဵမ်ၵႅဝ်ႈၼႃႇ ဢမ်ႇပႃးၵၼ်ၶိုၼ်ႈယႂ်ႇလႃႈ။ ဢၼ်ဝႃႈ ဢၼ်ႁဝ်းလၢတ်ႈဢဝ်ၵူႈဝၼ်းၼႆႉ ႁဝ်းဢမ်ႇၸႂ်ႈဝႃႈ ၶႂ်ႈႁႂ်ႈၶိူဝ်းလႂ်ၶိူဝ်းၼိုင်ႈတူၵ်းတႅမ်ႇ။ ႁဝ်းၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈၼႆႉ ဝူၼ်ႉတူၺ်းၶႃႈလူး။ သင်ၸိူဝ်ႉ မိူၼ်ၸိူင်ႉၶႃႈဝႃႈၼႃႇ ၽူႈၼမ်းပလွင်ႈ မီးဢမ်ႇပူၼ်ႉၵႃႈႁိုဝ်ၵူၺ်း။ ဢဝ်မႃး ၽူႈၼမ်းပလွင်ႈ သွင်သၢမ်ၵေႃႉလႄႈ၊ ဢဝ်ၽူႈၼမ်းတႆး သွင်သၢမ်ၵေႃႉလႄႈ၊ ၽူႈၼမ်းဝႃႉ သွင်သၢမ်ၵေႃႉလႄႈ၊ ၽူႈၼမ်းပဢူဝ်း သွင်သၢမ်ၵေႃႉလႄႈ၊ ၽူႈၼမ်းလႃးႁူႇၵေႃႈမႃးလႄႈ မႃးၽွမ်ႉၵၼ်ၼႃႇ။ ပေႃးႁဝ်းဢၢၼ်းဢဝ်ၵၢၼ်မိူင်းဝႃႈ မိူင်းတႆးၼႆႉ မၼ်းဢမ်ႇၸႂ်ႈတႃႇတႆးၵူၺ်း၊ တႃႇႁဝ်းၵူႈၶိူဝ်းၶိူဝ်း တေလႆႈယူႇလီၵတ်းယဵၼ်ၼေႃႈ။ ၼမ်ႉလိၼ်ႁိၼ်ၽႃမိူင်းတႆးၼႆႉ ဢမ်ႇၸႂ်ႈတွၼ်ႈတႃႇတႆးၵူၺ်း တေလႆႈၸၢမ်ႇ၊ ၵူႈၶိူဝ်းၶိူဝ်း ယူႇၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ တေလႆႈၸၢမ်ႇဢႃႈ။ ၵမ်းၼႆႉ တႃႇၵူႈၶိူဝ်းၶိူဝ်း တေလႆႈၸၢမ်ႇသေလႄႈ လႆႈယူႇလီၵတ်းယဵၼ်ၼၼ်ႉ ႁဝ်းလူဝ်ႇမႃးၶုမ်ႁႅင်းၵၼ်ၼေႃႈ ၼႃႇ။ ပေႃးတိုၵ်း ႁဝ်းလူဝ်ႇတိုၵ်းသိုၵ်းမၢၼ်ႈၼႃႇ။ ပေႃးႁဝ်းဢမ်ႇတိုၵ်း ပေႃးႁဝ်းဢၢၼ်းဢုပ်ႇၼႆၵေႃႈ ဢဝ်ၽွမ်ႉၵၼ်ၼႆဢုပ်ႇၼႃႇ။ ပေႃးမၢၼ်ႈပၼ်ၵေႃႈပၼ် ပၼ်ၵေႃႈၶိုၼ်းတိုၵ်းဢဝ် ႁူမ်ႈမၼ်းတိုၵ်းဢဝ်။ ဢၼ်ၼႆႉတႄႉ မၼ်းတိုၼ်းလႆႈၼႄႈၼွၼ်းၼႃႇ ၼႃႇ။ ၸၢမ်းသေႁဵတ်းတူၺ်းၶႃႈလႄႈ ဢၼ်ၶႃႈဝႃႈၼႆႉ ၶၢမ်ႇပၼ်ၶၢဝ်းယၢမ်းပူၼ်ႉ 10 ပီၵၼ်ၼႃႇ ၼႃႇ 5 ပီၶႃႈ တၢင်ႇတေလႆႈဢေႃႈ ၼႃႇ။ ပေႃးတႆးႁဝ်းၵူႈၸၢဝ်းၶိူဝ်း ၵူၼ်းမိူင်းႁဝ်းႁဵတ်းဢႃႈ ဢၼ်ၼႆႉ ဝူၼ်ႉဢဝ်ၶိူဝ်းၵဝ်ႇၶိူဝ်းမႂ်ႇႁဵတ်းဢႃႈ ဝၼ်းလိုၼ်းမိူဝ်းၼႃႈမႃး ပေႃးတႆးဢွၼ်ႇဢွၼ်ႇ ဝႃႉၵဝ်တိုၼ်းၺႃးပၢင်တိုၵ်းဢႃႈ။ ပေႃးၺႃးပၢင်တိုၵ်း ၵဝ်ထၢမ်ဝႃႈ တေပေႉမၢၼ်ႈၼႃႇ ဢမ်ႇၸၢင်ႈဢဝ်သင်ၵႂႃႇ တေၵႂႃႇပေႉမၢၼ်ႈ ပေႃးတႆးဢမ်ႇၸွႆႈ ၼႃႇ။ ဝႃႉၼႆႉ မၼ်းၶႂ်ႈၸႅၵ်ႇၽေၽႅၼ်ႇလိၼ်ဝၢၼ်ႈမိူင်း ၸႅၵ်ႇၵႂႃႇၼႆ တႆးဢမ်ႇဢဝ်ၸွမ်း ပေႃးၼႆၸိုင် တႆးႁဝ်းလႆႈဢဝ်ဢၼ်ပဵၼ်မိူင်းႁူမ်ႈတုမ်ဝႆႉၼႆႉ ပီႈၼွင်ႉႁဝ်းၼႆႉ ဢွၵ်ႇၶီႈၵႂၢႆးမႃးထႅင်ႈၼႃႇ พูดไปก็ไม่มีประโยชน์ ဢွၵ်ႇၶီႈၵႂၢႆးမၼ်းတိုၵ်ႉၼမ်ၼႃႇၼႃႇ တီႈဝႃႈဢမ်ႇႁူႉသင် ပဵၼ်လိၵ်ႈၶႄႇထႅင်ႈၼႃႇ မေႃလိၵ်ႈၶႄႇထႅင်ႈၼႃႇၼႃႇ။ ဢေႇတႃႇ ဢမၢၼ်ႇသၵႃးဝေး ဢၢႆႇပီႇ ၼႆႉၶႃႈၼႃႇ။ ဢေႃႈၶႃႈ မႅၼ်ႈၶႃႈၼႃႇ။ ယိၼ်းၸူမ်းၶႃႈ။ လၢတ်ႈၵႂႃႇၵေႃႈ ဢမ်ႇမီးၽွၼ်းလီသင် ဢၼ်ဝႃႈၼၼ်ႉ မၼ်းႁိုဝ်မီးၽွၼ်းလီလႃႇ တူဝ်ၵေႃႈ ဢွၵ်ႇမႃးတိုၵ်းၼၼ်ႉယဝ်ႉလူး။ ဢွၵ်ႇမႃး ဢမ်ႇပိုတ်ႇဢမ်ႇပၢင်ႇၼႃႇ။ ပေႃးမႂ်းယူႇမိူင်းတႆး လဵပ်ႈႁဵၼ်းတူၺ်းလႄႈ လွင်ႈယူႇၵိၼ်မိူင်းတႆးပဵၼ်ၸိူင်ႉႁိုဝ် ၵူၼ်းမိူင်းတႆးၵူႈၶိူဝ်းၶိူဝ်းဢႃႈ။ ပေႃးမႂ်းယူႇမိူင်းထႆး မႂ်းလဵပ်ႈႁဵၼ်းတူၺ်းလႄႈ ၼႂ်းမိူင်းထႆးၼႆႉ မိူင်းထႆးၼႆႉ ဢၼ်ၶႃႈဢမ်ႇလႆႈၵႂႃႇၼၼ်ႉ မီးဢမ်ႇပူၼ်ႉလၢႆၸႄႈတွၼ်ႈၼႆႉဝႃႈၼႃႇ လႆႈၵႂႃႇႁွတ်ႈပဵၼ်သုၼ်ႇယႂ်ႇဝႃႈ မိူင်းထႆးၼႆႉ ၼႃႇ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်တီႈဝႃႈ พูดไปก็ไม่มีประโยชน์ ပရမၢၼ်ၼၼ်ႉၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈၶႂ်ႈႁႂ်ႈၵူၼ်းမိူင်းႁဝ်းပွင်ႇၸႂ်လီလီဝႃႈ ၵႃႈပူၼ်ႉမႃးၼႆႉ พูดภาษาต่างๆ ได้หลากหลาย และเป็นมิตรกับผู้คน ထုၵ်ႇၸိူဝ်ႉၸၢတ်ႈ လၢတ်ႈလွင်ႈၼွၵ်ႈမိူင်းၽွင်ႈၶႃႈပီႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ မၼ်းဢမ်ႇၸႂ်ႈတႆးလူးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉတႄႉ မၼ်းပဵၼ်လွင်ႈၶွင်ၶဝ်ၼႃႈၶႃႈၼႃႈ။ ၸၢမ်းသေဝႃႈ ၵူၼ်းမိူင်းႁဝ်းၼႆႉ သႂ်ႇၼႂ်းဢေႃႈၼႆႉလီလီတႄႉလႄႈ။ လွင်ႈယႂ်ႇတီႈသုတ်းၼႆႉ ၶႃႈမၢႆထိုင်ၼႆႉ ၶႃႈမၢႆထိုင်ၽူႈၼမ်းႁဝ်းဢႃႈ။ ပေႃးဝႃႈၽူႈၼမ်းႁဝ်း ၵူႈၶိူဝ်းၶိူဝ်း ယႃႇပေဢဝ်ဝႃႇတဢၼ်ၶိူဝ်းၶိူဝ်းမႃး ယႃႇပေၶႂ်ႈမၢၵ်ႈၶႂ်ႈမီးၼႂ်းၼႃႈႁေႃတေႃႇႁိူၼ်းၽႂ် ၼႃႈႁေႃတေႃႇႁိူၼ်းမၼ်းၵေႃႈၼႆႉ ႁူမ်ႈႁွမ်းၵၼ်တင်းၵၢၼ်မိူင်း ႁူမ်ႈႁွမ်းၵၼ်တင်းၵၢၼ်သိုၵ်း ပေႃးတိုၵ်းၽွမ်ႉၵၼ်တိုၵ်းၼႆႉ ႁဝ်းတေဢမ်ႇပၼ်ႁႂ်ႈၶိူဝ်းလႂ်ၶိူဝ်းၼိုင်ႈတုၵ်ႉၶ ၵႂႃႇတေႃႇၸူဝ်ႈသိုၵ်းပၢၼ်။ ပေႃးႁဝ်းႁဵတ်းတိုၵ်းၽႂ်တိုၵ်းမၼ်းႁႂ်ႈၼႆၼႆႉ တႆးႁဝ်းဝႃႈ ႁွမ်ႁႅင်းပႂ်ႉ ႁွမ်ႁႅင်းပႂ်ႉ မိူဝ်ႈလဵဝ်ၼႆႉ ႁဝ်းလူဝ်ႇႁွမ်ႁႅင်းဝႃႈၵေႃႈ သူၸဝ်ႈဝူၼ်ႉတူၺ်းၶႃႈလူး ၶဝ်ၵူၼ်းမိူင်းႁဝ်း သဵင်ႈလၢႆတၢင်ႇလၢႆၶၢႆး တေႃႇ 1 ပီၼႆႉ သဵင်ႈလၢႆလင်လၢႆၸေႃး တေႃႇ 1 ပီၼႆႉ ႁဝ်းလူဝ်ႇဝူၼ်ႉတူၺ်းဢႃႈ။ ၵမ်းၼႆႉ ႁဝ်းၶဝ်ၵေႃႈ ယူႇဝႆႉၼႂ်းထိူၼ်ႇၼႂ်းပႃႇ ႁွမ်ႁႅင်း ႁွမ်ႁႅင်းဝႆႉၼႆႉ ဢၼ်ႁဝ်းႁွမ်ႁႅင်းဝႆႉၼႆႉ ဢမ်ႇလႆႈမၢႆထိုင်ဝႃႈ တေပေႉမၢၼ်ႈၼႆႉ။ မၼ်းဝႃႈ သင်ဝႃႈမၢၼ်ႈမႃးတိုၵ်းၵေႃႈ မွၵ်ႈမီးႁႅင်း ႁပ်ႉမိုဝ်းမွၵ်ႈၵႃႈၼၼ်ႉၵူၺ်း။ ပေႃးတိုၵ်းတိုၵ်းဢဝ်ၼႆၵေႃႈ ပေႃးႁဝ်းတၢႆၼမ် မၢၼ်ႈတၢႆၼမ်ဢဝ်ၼႆ ၵူၼ်းမိူင်းႁဝ်းပၢႆႈၼမ်ဢဝ် ၵမ်းလိုၼ်းၶိုၼ်းလႆႈဢုပ်ႇၶိုၼ်းၵူၺ်း။ မိူၼ်ၼၼ်ၼႆႉ ယွၼ်ႉဝႃႈ မၼ်းမီးႁႅင်းၽွမ်ႉႁူမ်ႈၼႃႇ။ မိူၼ်ၸိူင်ႉ TNLA ၶဝ်တိုၵ်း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 ဢႃႈ ပေႃးတႆးဢမ်ႇၸွႆႈၶဝ် ၵမ်းလိုၼ်းမိူဝ်းၼႃႈမႃး ဢၼ်တၢႆၵေႃႈတၢႆႁေ ၵမ်းလိုၼ်းမႃးၶိုၼ်း လႆႈထွႆပၼ်မၢၼ်ႈၶိုၼ်းၵူၺ်းၼႃႇ။ ပေႃးဝႃႈၶဝ်ထွႆဢဝ်ၼႆ မၢၼ်ႈၶိုၼ်းၵႂႃႇယူႇ တႆးၶိုၼ်းၵႂႃႇယူႇ ဝၼ်းလီၶိုၼ်းလီ တႆးမၢၼ်ႈၶိုၼ်းမၢၼ်ႈၶိုၼ်းၼႆ ၵူၼ်းမိူင်းဢဝ်တုၵ်ႉၶထႅင်ႈ ၵူၼ်းသိုၵ်းတုၵ်ႉၶထႅင်ႈၼႃႇ။ မိူၼ်ၸိူင်ႉၵမ်းၼႆႉ ပေႃးဝႃႈပလွင်ထွႆမႃးၼႆ တႆးၶိုၼ်းၵႂႃႇယူႇတႅၼ်း ပလွင်ၵေႃႈၶိုၼ်းမႃးႁွမ်ႁႅင်းထႅင်ႈ ၶိုၼ်းမႃးၵဵပ်းၵူၼ်းမိူင်းဢႃႈထႅင်ႈ ၵႂႃႇသုမ်းတႃႇၶဝ်ႈတႃႇၼမ်ႉ ၵႂႃႇသုမ်းၶၢဝ်းယၢမ်းထႅင်ႈၵႃႈႁိုဝ် ၵႂႃႇသုမ်းငိုၼ်းတွင်းထႅင်ႈၵႃႈႁိုဝ်။ ထိုင်တီႈမီးႁႅင်းမႃးၶိုၼ်းတိုၵ်းၼႆ ပေႃးတႆးၼၼ်ႉ ပႆႇႁူမ်ႈၵၼ်တိုၵ်း ၶဝ်လႆႈၵေႃႈ ၶိုၼ်းလႆႈထွႆၶိုၼ်းၵူၺ်းၼႃႇ။ ပေႃးတႆးၵႂႃႇတိုၵ်း တၢင်ႇၸၢဝ်းၶိူဝ်းၶိုၼ်းၵိုတ်း ၶဝ်ၵေႃႈႁွမ်ႁႅင်း တႆးၵေႃႈႁႅင်းဢူၼ်ႈႁႅင်းဢွၼ်ႇ တႆးၵေႃႈၶိုၼ်းၵိုတ်းၶိုၼ်းၵူၺ်း မၼ်းပေႉမၢၼ်ႈၼႃႇ မၼ်းပေႉမၢၼ်ႈ။ ပေႃးဢမ်ႇပေႉမၢၼ်ႈယဝ်ႉၼၼ်ႉၼႆ သင်ဝႃႈႁဝ်းပေႉသိုၵ်းမၢၼ်ႈၼေႃႈ သိုၵ်းထႆး သိုၵ်းတႆးၵိၼ်ငိုၼ်းလိူၼ် လူင်ပွင်ၸိုင်ႈ 500,000၊ သိုၵ်းတဢၢင်းၵေႃႈ တေလႆႈၵိၼ်ငိုၼ်းလိူၼ် လူင်ပွင်ၸိုင်ႈ 500,000 ဢႃႈ။ ပေႃးႁဝ်းလႆႈငိုၼ်းလိူၼ် 500,000 500,000 ၼႆ ပိူၼ်ႈလဵင်ႉၶဝ်ႈဝၼ်းသၢမ်တႃႇၼႆ ႁဝ်းယူႇလွတ်ႈယဝ်ႉလူး ၼႃႇၼႃႇ။ ပေႃးဝႃႈလူင်ပွင်ၸိုင်ႈႁဝ်းမေႃႁႃငိုၼ်း လူင်ပွင်ၸိုင်ႈႁဝ်းလူင်းတိုၼ်းလၢင်းလႆႈၼွၵ်ႈမိူင်းလၢႆလၢႆမိူင်း ပေႃးၼႆၸိုင် မၼ်းပၼ်ႁဝ်းလိူၼ် 1,000,000 ၵေႃႈယင်းပၼ်လႆႈဢႃႈ၊ 1,000,000 ငိုၼ်းမၢၼ်ႈ ပၼ်ၵူႈၶိူဝ်းၼႃႇ ၸိူဝ်းႁဵတ်းသိုၵ်းၼၼ်ႉ ၸွင်ႇမၼ်းတေပဵၼ်ပုၼ်ႈၽွၼ်း ပေႃႈမႄႈမၼ်းတေလႆႈၵဵပ်းလဵင်ႉဢဝ်ၶႃႈၼႆႉ ဢမ်ႇၸႂ်ႈ။ ယွၼ်ႉဝႃႈပေႃႈမႄႈမီးပုၼ်ႈၽွၼ်းလဵင်ႉယႂ်ႇမႃး မၼ်းထိုင်ၶၢဝ်းယၢမ်းလူဝ်ႇလႆႈၶိုၼ်းလုမ်းလႃးပေႃႈမႄႈမၼ်းၼၼ်ႉၼႃႇ ၼႃႇ။ ဢၢႆႈဝၢၼ်ႈလမ်ၼႆႉၶႃႈ တႅမ်ႈမႃးလိၵ်ႈၶႄႇၵေႃႈ တႅမ်ႈမႃးလိၵ်ႈမၢၼ်ႈၼႃႇ တႅမ်ႈမႃးလိၵ်ႈထႆးၼၼ်ႉၼႃႇ ၼႃႇ ဢၢႆႈဝၢၼ်ႈလမ်ၼႆႉၶႃႈ။ ဝႃႈတေပဵၼ်ဝၢၼ်ႈလမ်ဝၢၼ်ႈလႅင်ၵေႃႈယဝ်ႉဢႃႈၼႃႇ မိူဝ်ႈဢဝ်ၶၢဝ်းယၢမ်းမိူဝ်းတူၺ်းပေႃႈတူၺ်းမႄႈမႂ်းၵွၼ်ႇၼႃႇ ဢဝ်ၶၢဝ်းယၢမ်းမိူဝ်းတူၺ်းပေႃႈတူၺ်းမႄႈမႂ်းၵွၼ်ႇ ႁႃၶူဝ်းႁႃလဵင်းသႂ်ႇၶူဝ်းပၼ်လုၵ်ႈမႂ်းၵွၼ်ႇၼႃႇ။ ဢၼ်မႃး မႃးတႅမ်ႈတႆးမိုဝ်းတႆးမိုဝ်းၼိူဝ်ၼႆႉ ၼႆႉၽၢၵ်ႇပၼ်ဢိတ်းၼိုင်ႈၼႃႇ။ ၸၢမ်းတူၺ်းၶႃႈလႄႈ ၵူႈဝၼ်းၼႆႉ သိုၵ်းႁဝ်းၶႃႈၼႆႉ ၵူႈၶိူဝ်းၶိူဝ်းၼႆႉ လႆႈငိုၼ်းလိူၼ် လိူၼ်ၵႃႈႁိုဝ်ၼႆ ပေႃးပဵၼ်ဝႃႉ ဢၼ်ယူႇတၢင်းႁူၺ်ႈဢေႃၼႆႉ လႆႈငိုၼ်းလိူၼ် လိူၼ် 2,000 ငိုၼ်းမၢၼ်ႈ 2,000 ငိုၼ်းထႆး လႆႈငိုၼ်းလိူၼ် 2,000 ငိုၼ်းထႆးၼႆႉ ပေႃႈမႂ်းမႄႈမႂ်း တေလႆႈၵႂႃႇၶုတ်ႇယၢင်ၽႃးရႃး တေလႆႈၵႂႃႇတႅပ်းဢွႆႈ ၼွင်ႉယိင်းၼွင်ႉၸၢႆးမႂ်း ၼႃႇ တေလႆႈၵႂႃႇသွၼ်ၵၢၼ်သိုၵ်း လႅၼ်ႈလုၵ်ႉလႅၼ်ႈ တႄႇမိူဝ်ႈၵၢင်ၼႂ်ၸဝ်ႉပုၼ်ႉ ၼႃႇ ၵၢင်ဝၼ်းမႆႈမႃး တၢၵ်ႇလႅတ်ႇထႅင်ႈ ဢၼ်ၼၼ်ႉဢႃႇ ပုၼ်ႈၽွၼ်းမႂ်း ၼႃႇ။ လိၵ်ႈၶႄႇမႂ်းလႆႈ မႂ်းတႅမ်ႈမႃးၵေႃႈ မိူၼ်လိၵ်ႈၶႄႇၵူၺ်း မၼ်းမိူၼ်ၵႆႇၶႄႇၵူၺ်း ယွၼ်ႉပိူဝ်ႈၶဝ်ဢမ်ႇဢၢၼ်ႇၼႃႇ ယွၼ်ႉပိူဝ်ႈၶဝ်ဢမ်ႇလႆႈၵႂႃႇႁဵၼ်းၵႂႃႇသွၼ်။ မႂ်းၵႄႈၵေႃႈ ယုၵ်ႉယွင်ႈၸွမ်းမႂ်းၼႃႇ ဢၼ်တီႈဝႃႈ ၸိုဝ်ႈၾဵတ်ႉဢၢႆႈဝၢၼ်ႈလမ်ၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၼင်ႇဝႃႈ ႁဝ်းၶႃႈမႃးတူၺ်းလႄႈၼႆႉ တူၺ်းၶိုၼ်းၵူၼ်းၶိူဝ်းႁဝ်းၵွၼ်ႇ တူၺ်းၶိုၼ်းၵူၼ်းမိူင်းႁဝ်းၵွၼ်ႇ။ ဢၼ်ႁဝ်းဝႃႈ ႁဝ်းႁဵတ်းၵၢၼ်မိူင်း ႁဝ်းႁဵတ်းၵၢၼ်ၶိူဝ်းၼႆႉ ၶိူဝ်းႁဝ်းလႆႈၵတ်းယဵၼ်ၵႃႈႁိုဝ် ၵူၼ်းမိူင်းႁဝ်းလႆႈၵတ်းယဵၼ်ၵႃႈႁိုဝ်ၼႆႉ ပေႃးဝႃႈၵူၼ်းမိူင်းႁဝ်းလႆႈၵတ်းယဵၼ် ထၢင်ႇႁၢင်ႈၵႃႉထၢင်ႇၶၢႆ ပၢင်တေႃႇပၢင်လွမ်ႉမီး ပၢင်ယႃႈပၢင်ၽိၼ်ႇမီး ယႃႈၽိူၵ်ႇယႃႈမႃႉမီးၼႆႉ မိူဝ်ႈၼၼ်ႉတႄႉ လႆႈဝႃႈမိူင်းႁဝ်းၼႆႉ မၼ်းၵတ်းယဵၼ်ႁဝ်း။ ၵူၼ်းမိူင်းႁဝ်းၼႆႉ ၶႂ်ႈၵႂႃႇမိူင်းလႂ်ၵေႃႈလႆႈၼႃႇ။ ႁဝ်းလူဝ်ႇၵႂႃႇတၢင်ႇယိုၼ်ႈယွၼ်းတီႈလူင်ပွင်ၸိုင်ႈႁဝ်း ႁဝ်းၶႂ်ႈၵႂႃႇမိူင်းလႂ် ဢဝ်ဝႂ်ၵပ်းတူဝ်ႁဝ်းၼၼ်ႉၵႂႃႇယွၼ်းတီႈလူင်ပွင်ၸိုင်ႈ လူင်ပွင်ၸိုင်ႈဢွၵ်ႇပၼ်ႁဝ်း ႁဝ်းၶႂ်ႈလႄႇမိူင်းလႂ်ၵေႃႈလႆႈၼႃႇ။ မိူၼ်ၸိူင်ႉဝႃႈ ႁဝ်းမီးငိုၼ်း ႁဝ်းၶႂ်ႈၵႂႃႇသိုဝ်ႉတီႈႁိူၼ်း ယူႇတၢင်ႇမိူင်းၵေႃႈလႆႈ။ မိူၼ်ၸိူင်ႉထႆးၶဝ်ၼႆႉ ၵႂႃႇသိုဝ်ႉႁိူၼ်းဢမေႇရိၵၢၼ်ႇၵေႃႈၼမ် ၵႂႃႇသိုဝ်ႉႁိူၼ်းတီႈမိူင်းဢင်းၵိတ်ႉပုၼ်ႉၵေႃႈၼမ်ၼႃႇ။ မိူၼ်ၸိူင်ႉၼင်ႇ ၵူၼ်းမိူင်းမၢၼ်ႈၼႃႇ ၶဝ်မီးငိုၼ်း ၶဝ်မႃးသိုဝ်ႉၶွၼ်ႇတူဝ်ႇ သိုဝ်ႉႁိူၼ်း ၼႂ်းမိူင်းထႆးယူႇၼႆၵေႃႈ မီးတင်းၼမ်ၼႃႇ။ ပီႈၼွင်ႉၶဝ်ဝႃႈ ပႆႇၶႂ်ႈၼွၼ်းၼႆ ပီႈၸွႆႈ ၶႃႈၼွၼ်းလႆႈတိုၼ်ႇၼေႃႈ ႁႃႉလႆႈ ၶႃႈၼွၼ်းၸဝ်ႉၼႃႇၶႃႈ ႁႃႉလႆႈၼႃႇ ၶႃႈၼွၼ်းၵႂႃႇႁဵတ်းၵၢၼ်ႁိုဝ်မႃး မႃးဢၢပ်ႇၼမ်ႉၵိၼ်ၶဝ်ႈၼႃႇ ၼွၼ်းတိုၵ်ႉႁိုဝ်ၵမ်း တိုၼ်ႇမႃး ၶၢမ်ႈယၢင်ႇၶၢဝ်းယၢမ်းၶႃႈၼႃႇ ဝႃႈၶၢဝ်းယၢမ်းလႂ်တီႈၶႃႈတၼ်းႁႃၵေႃႈ ၸွင်ႇၵႆႉမႃး ဝႃႈၶၢမ်ႈတၼ်းႁႃၵေႃႈ မႃးႁႃၼေႃႈ။ SSPP RCSS TNLA ဝႃႉ UWSA PNLA သူတို့ပူးပေါင်းရင် ရှမ်းပြည်ဘယ်တော့မှ မငြိမ်းချမ်းဘူး။ ရှမ်းပြည်ဘယ်တော့မှ မငြိမ်းချမ်းဘူး။ တီႈမၼ်းၵတ်းယဵၼ်လႆႈ ဢၼ်ဝႃႈၼႆႉ ပေႃးဝႃႈၽွမ်ႉၵၼ်တင်းၵၢၼ်မိူင်း ၽွမ်ႉၵၼ်တင်းၵၢၼ်သိုၵ်းၼႆႉ ဢမ်ႇၵတ်းယဵၼ်လႆႈ ဢမ်ႇပဵၼ်လႆႈၶႃႈလူး။ တီႈမၼ်းၵတ်းယဵၼ်လႆႈၼႆႉ ယွၼ်ႉပိူဝ်ႈသင် ပေႃးမၢၼ်ႈလူဝ်ႇတိုၵ်းတႆး ၵမ်းမၢၼ်ႈၵေႃႈ ၵႂႃႇဝႃႉမႃးတိုၵ်းႁႄ။ ပေႃးဝႃႈဝၼ်းၼိုင်ႈ မၢၼ်ႈလူဝ်ႇတိုၵ်းဝႃႉ မၢၼ်ႈၵေႃႈတေဢဝ်တႆးၼႆႉၵႂႃႇတိုၵ်းႁႄ။ ၵမ်းၼႆႉ မၢၼ်ႈလူဝ်ႇတိုၵ်းတႆး မၢၼ်ႈၵေႃႈဢဝ်တဢၢင်းမႃးတိုၵ်းႁႄ။ ၵမ်းၼႆႉ မၢၼ်ႈလူဝ်ႇတိုၵ်း ႁႂ်ႈတႆးတေႃႇတႆးတိုၵ်းၵၼ် မၢၼ်ႈၵေႃႈပၼ်ႁႅင်းၸုမ်းၼႆႉ မၢင်ပႅတ်ႈၸုမ်းၼၼ်ႉ မၼ်းၼႆႉၶိုဝ်းၵတ်းယဵၼ်ႁႃႉ။ ပူၵ်းပွင်ၵၼ် မိူၼ်ၸိူင်ႉပီႈၼွင်ႉၶဝ်ဝႃႈ တင်း SSPP RCSS TNLA UWSA PNLA သူတို့ပူးပေါင်းရင် ရှမ်းပြည်ဘယ်တော့မှ မငြိမ်းချမ်းဘူး။ တိုၼ်းၵတ်းယဵၼ်ၶႃႈ ပေႃးဝႃႈမၼ်းပွင်ၵၼ်လႆႈ။ ယွၼ်ႉမၼ်းပွင်ၵၼ်လႆႈၼႃႇ တီႈမၼ်းၵတ်းယဵၼ်ၼႆႉ မၼ်းပဵၼ်ၶိူင်ႈမိုဝ်းမၢၼ်ႈၼႆ ၵူႈၽၢႆႇၽၢႆႇၼႃႇ။ ဝႃႉၵေႃႈပဵၼ်ၶွၼ်ႉတဝ်ႉမၢၼ်ႈၵူၺ်း၊ ပဢူဝ်းၵေႃႈပဵၼ်ၶွၼ်ႉတဝ်ႉမၢၼ်ႈၵူၺ်း၊ တႆးၵေႃႈပဵၼ်ၶွၼ်ႉတဝ်ႉမၢၼ်ႈၵူၺ်းၼႃႇ။ ႁဵတ်းႁိုဝ်ၶႃႈဝႃႈၼၼ်လႃႇၼႆႉ ဢၼ်ၵူၼ်းမိူင်းႁဝ်းလႆႈပၢႆႈၵူႈဝၼ်းၼႆႉ ယွၼ်ႉပိူဝ်ႈသင်ဢႃႇၼႃႇ။ ဢၼ်ၵူၼ်းမိူင်းလႆႈပၢႆႈၵူႈဝၼ်းၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈမၢၼ်ႈၼၼ်ႉ တိုၵ်းထႅင်ႈတၢင်း ၵိုတ်းထႅင်ႈတၢင်း။ ပေႃးဝႃႈတၢင်းၼႆႉၵတ်းယဵၼ်ၼႃႇယဝ်ႉ ၵူၼ်းမိူင်းၼႆႉ တေမီးၶိုၼ်းမီးယေး ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်မႃးၼႆ မၢၼ်ႈၵေႃႈၵိုတ်းတေႃႇတၢင်းဢၼ်သုၵ်ႉသၢၵ်ႉၼႆႉၵေႃႈ ၶိုၼ်းမႃးတိုၵ်းထႅင်ႈတၢင်းဢၼ်ၶိုၼ်ႈယႂ်ႇၼႆႉၼႃႇ။ တူၺ်းၶႃႈလႄႈ မိူဝ်ႈၵူႈပွၵ်ႈၼႆႉ ဝဵင်းလႃႈသဵဝ်ႈၼႆႉ ၸွင်ႇႁဝ်းဝူၼ်ႉဝႃႈ တေၺႃးပၢင်တိုၵ်းၶႃႈၼႆ။ မိူင်းတႆးပွတ်းႁွင်ႇၼႆႉ ပဵၼ်ဝဵင်းလူင်ၶႃႈလူး။ မိူင်းၼမ်ႉၶမ်းၸိူဝ်းၼႆႉ ၸွင်ႇႁဝ်းယၢမ်ႈဝူၼ်ႉၶႃႈၼႆ ဝႃႈမၼ်းတေၺႃးပၢင်တိုၵ်း၊ ယၢမ်ႈဝူၼ်ႉ။ ၸွင်ႇမၼ်းလွတ်ႈၶႃႈ ဢမ်ႇလွတ်ႈၼႃႇ။ မိူင်းတႆးပွတ်းၸၢၼ်းၼႆႉ မိူဝ်ႈၵူႈပွၵ်ႈၼႆႉ မိူဝ်ႈပၢၼ်ၶၢဝ်းၶဝ်ၵေႃႈလဵၵ်ႉၼႆႉ လုၵ်ႉပဵၼ်ၾႆး မိူင်းတႆးပွတ်းၸၢၼ်းၼႆႉ မၢၼ်ႈၼႆႉ လိုပ်ႈၵူၼ်းဝၢၼ်ႈၼွၵ်ႈပၢႆႈၶဝ်ၼႂ်းဝဵင်းၼႆႉ ႁၢမ်ႈႁူႉလၢႆဢိူင်ႇ ႁၢမ်ႈႁူႉလၢႆဝၢၼ်ႈၼႃႇ။ ဝၼ်းမိူဝ်ႈၼႆႉ မိူင်းတႆးပွတ်းၸၢၼ်း ဢမ်ႇၵတ်းယဵၼ်ၼႃႇ။ ၵူၺ်းၵႃႈ ဝၼ်းမိူဝ်းၼႃႈမႃး မၼ်းတိုၼ်းတေၺႃးပၢင်တိုၵ်းၵၼ်ၼႆ ႁဝ်းၵေႃႈႁူႉဢႃႇၼႃႇ။ ဢၼ်ဢဝ်ၵိူတ်ႇၶိုၼ်ႈပၼ်ႁႃၼႂ်းမိူင်းတႆးၼႆႉ ယူႇတီႈဝၢၼ်ႈႁႆးလၢႆလၢႆ ၶႃႈဝႃႈတႄႉၼႆႉ ငဝ်ႈမၼ်းတႄႉ ပဵၼ်မၢၼ်ႈၼႆႉဢေႃႈၶႃႈ တီႈႁဵတ်းပဵၼ်ၼႆႉၼႃႇ။ မၼ်းၸႂ်ႈဝၢၼ်ႈႁႆးႁဵတ်းပဵၼ်တင်းသဵင်ႈၵေႃႈ မၼ်းပဵၼ်မၢၼ်ႈၼႆႉၼႃႇ။ ယွၼ်ႉပိူဝ်ႈဢမ်ႇပေႉမၢၼ်ႈၼႃႇ ပေႃးဢမ်ႇပေႉမၢၼ်ႈၼႆ ပဵၼ်ၶိူင်ႈမိုဝ်းမၢၼ်ႈၼၼ်ႉၶႃႈၼႃႇ။ အဓိက စစ်တပ်ပြုတ်ကျရင် မြန်မာနိုင်ငံငြိမ်းချမ်းပြီ။ ဢၼ်ၼၼ်ႉ ပီႈၼွင်ႉၶဝ်လၢတ်ႈၼႆႉ မၢၼ်ႈၶႃႈၼႃႇ။ ပေႃးမၢၼ်ႈတူၵ်း ပေႃးသိုၵ်းမၢၼ်ႈတူၵ်းလူင်းၵႂႃႇၼႆႉ ႁဝ်းမႃးႁူမ်ႈၵၼ်ၶဵၼ်တႅမ်ႈပၵ်းပိူင်လၵ်းမိူင်းၼႆၵေႃႈ ယူႇၽၢႆႇတႂ်ႈပၵ်းပိူင်လၵ်းမိူင်းဢၼ်လဵဝ်ၼႆႉၶႃႈလူး။ ပၵ်းပိူင်လၵ်းမိူင်းၼၼ်ႉ ၸိုဝ်ႈဝႃႈ ႁဵတ်းမႃးတႃႇတႆးၵူၺ်း ဢဝ်ၵႂႃႇပေႉၵိၼ်ပဢူဝ်းၼႆ ပဢူဝ်းၵေႃႈဢမ်ႇႁပ်ႉလႆႈ ပဢူဝ်းၵေႃႈၶိုၼ်းၵေႃႇတင်ႈတပ်ႉသိုၵ်း ၶိုၼ်းတိုၵ်းတႆး တႆးၵေႃႈဢမ်ႇလႆႈၵတ်းယဵၼ်ၶႃႈၼႃႇ။ ပေႃးဝႃႈပၵ်းပိူင်ၼႆႉ ပဢူဝ်းၵေႃႈၶဵၼ်တႅမ်ႈမႃး ပေႃးတႃႇပဢူဝ်းဢဝ်မႃးႁူမ်ႇလူမ်ႈပဢူဝ်းၵူၺ်း ပေႃးပဵၼ်တႆးဢဝ်ႁဵတ်းၽိတ်းဝႆႉလႄႈ ပေႃးၼႆၸိုင် တႆးၵေႃႈဢမ်ႇႁပ်ႉလႆႈ တႆးၵေႃႈၶိုၼ်းလုၵ်ႉတိုၵ်းပဢူဝ်းၵူၺ်း။ ၸင်ႇဝႃႈ ပၵ်းပိူင်ဝႃႈၼႆႉ မၼ်းတွၼ်ႈတႃႇတူၺ်းထိုင် ၵုမ်းၵမ်ၵူၼ်းၵူႈၶိူဝ်းၵူၼ်းၵူႈမိူင်းဢႃႈ။ မိူၼ်ၸိူင်ႉႁဝ်းၶႃႈမႃးယူႇၼႂ်းမိူင်းထႆးၼႆႉ ႁဝ်းၼႆႉ တီႈၽင်ႁူဝ်ၽင်ႁႄၵေႃႈဢမ်ႇယူႇမိူင်းၼႆႉၼႃႇ၊ ဝတ်းဝႆႉၵိုၵ်းမိူင်းႁဝ်းၵေႃႈဢမ်ႇယူႇမိူင်းၼႆႉၼႃႇ။ ၵႂၢမ်းလၢတ်ႈႁဝ်းၵေႃႈဢမ်ႇၸႂ်ႈဢၼ်လဵဝ်ၵၼ်ၼႃႇ၊ လိၵ်ႈလၢႆးႁဝ်းၵေႃႈဢမ်ႇၸႂ်ႈတူဝ်တႅမ်ႈဢၼ်လဵဝ်ၵၼ်။ ၵူၺ်းၵႃႈ ႁဝ်းမႃးယူႇလႆႈၶၢဝ်းတၢင်းပဵၼ်သိပ်း 10 ပီပၢႆၼႆႉ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈဝႃႈ ပၵ်းပိူင်ပိူၼ်ႈၼၼ်ႉ ပိူၼ်ႈႁဵတ်းမႃးတႃႇတူၺ်းထိုင်ၵူၼ်းၵူႈမိူင်း၊ ႁဵတ်းမႃးတႃႇတူၺ်းထိုင်ၵူၼ်းၵူႈၵေႃႉ။ မိူၼ်ၸိူင်ႉႁဝ်းၶႃႈမီးၽေးၼႆႉ ႁဝ်းၸႅင်ႈၵႂႃႇၸူးတမ်ရူတ်ႇမိူင်းထႆးၼႆႉ တမ်ရူတ်ႇထႆးပိူၼ်ႈသူင်ႇၵူၼ်းမၼ်းမႃးၸွႆႈႁဝ်းၵမ်းလဵဝ်ၼႃႇ။ ၸင်ႇဝႃႈ ပေႃးႁဝ်းၶႂ်ႈႁဵတ်းႁၢႆႉၵူၼ်းၵေႃႉၼၼ်ႉၼႆၵေႃႈ ႁဝ်းလႆႈဝူၼ်ႉဝႃႈ ႁဝ်းၵေႃႈဢမ်ႇလွတ်ႈ ပိူၼ်ႈတေၺွပ်းႁဝ်းတူၵ်းၶွၵ်ႈ ႁဝ်းၵေႃႈဢမ်ႇႁတ်းၵႂႃႇႁဵတ်းပိူၼ်ႈ ယွၼ်ႉပိူဝ်ႈႁဝ်းၵူဝ်ပၵ်းပိူင်ဢႃႈ။ တီႈႁဝ်းယူႇၸွမ်းၵၼ်လႆႈၼႆႉ ၵူဝ်ပၵ်းပိူင်ၼႃႇ။ ၵေႃႉၼႆႉမၼ်းႁၢႆႉၼႃႇၼႆၵေႃႈ တႅင်းမၼ်းတၢႆ မၼ်းၵေႃႈဢမ်ႇလွတ်ႈ ပိူၼ်ႈဢဝ်တူၵ်းၶွၵ်ႈ မၼ်းၵေႃႈတၢမ်ႇထွင်ႇ မၼ်းၵေႃႈတၢမ်ႇ တေႃႇထဝ်ႈပေႃးတၢႆ ပိူၼ်ႈၵေႃႈဢဝ်ပိူၼ်ႈတၢႆဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ပၵ်းပိူင်ၼႃႇ ပိူၼ်ႈႁဵတ်းပၵ်းပိူင်မႃး တႃႇတူၺ်းထိုင်ၵူၼ်းမိူင်းၶႃႈၼႃႇ။ ၼႃႇ မိူင်းႁဝ်းၶႃႈၼႆႉ ႁဵတ်းပၵ်းပိူင်မႃးတႃႇသင်ၶႃႈ၊ ႁဵတ်းပၵ်းပိူင်မႃးတႃႇသိုၵ်းမၢၼ်ႈ ပေႉၵိၼ်ၵူၼ်းမိူင်းၼႃႇ။ ပေႃးသိုၵ်းမၢၼ်ႈႁဵတ်းၽိတ်း ဢမ်ႇၽိတ်း ၸၢဝ်းၶိူဝ်းႁဵတ်းၽိတ်းၵေႃႈယဝ်ႉ ပေႃးဝႃႈၶဝ်လူဝ်ႇၼႆ ၵမ်းဝႃႈပၼ်ႁႅင်းၸုမ်းၼၼ်ႉၼေႃႈ ပၼ်ႁႅင်းၸုမ်းၼႆႉဢႃႈၼႆ။ ပါတီပြုလုပ်ရင် ငြိမ်းချမ်းရေးအရင်ရမှ ငြိမ်းချမ်းရေးရမှာ။ ပီႈၼွင်ႉၶဝ် လၢတ်ႈဝႃႈ ပေႃးႁဵတ်းပႃႇတီႇ ႁႂ်ႈလႆႈလွင်ႈၵတ်းယဵၼ်ဢွၼ်တၢင်းၵွၼ်ႇၼႆၶႃႈၼေႃႈ။ မႅၼ်ႈၼႃႇဝႃႈ ပႃႇတီႇၼႆႉတႄႉ မၼ်းႁဵတ်းသင်လႆႈ ၸူဝ်ႈၵႃႈႁဝ်းပႆႇလႆႈၵႄႈၶႆပၵ်းပိူင်လၵ်းမိူင်း ဢွၼ်တၢင်းသုတ်းၼႆႉ ႁဝ်းလူဝ်ႇဢဝ်သိုၵ်းၼႆႉ ၵႄႈၶႆပၼ်ႁႃၼႆႉ လိုပ်ႈပႅတ်ႈသိုၵ်းႁေ ၶိုၼ်းမႃးၶဵၼ်တႅမ်ႈပၵ်းပိူင်လၵ်းမိူင်း။ သိုၵ်းႁဝ်းၼႆႉ ပေႃးၶဵၼ်တႅမ်ႈပၵ်းပိူင်လၵ်းမိူင်းယဝ်ႉ ၽႂ်ၶႂ်ႈႁဵတ်းပႃႇတီႇၵေႃႈႁဵတ်း ၽႂ်ၶႂ်ႈႁဵတ်းသိုၵ်းၵေႃႈႁဵတ်း။ ပေႃးႁဵတ်းသိုၵ်းၼၼ်ႉ တေဢမ်ႇလႆႈၵဝ်းၼႂ်းမိူင်း၊ ၼႂ်းမိူင်းတေလႆႈပဵၼ်ပုၼ်ႈၽွၼ်းပႃႇတီႇၵၢၼ်မိူင်းၶဝ်။ ပႃႇတီႇၵၢၼ်မိူင်းဝႃႈၼၼ်ႉ ၽႂ်ပဵၼ်လူင်ပွင်ၸိုင်ႈ ပႃႇတီႇၵေႃႉလႂ်ပဵၼ်လူင်ပွင်ၸိုင်ႈ ပႃႇတီႇၼၼ်ႉတေလႆႈတူၺ်းထိုင်ပၼ်။ သိုၵ်းဢၼ်ယူႇၸွမ်းလႅၼ်လိၼ်ႁဝ်းၸိူဝ်းၼၼ်ႉ တေမီးငိုၼ်းလိူၼ်ၵိၼ်ၼေႃႈ။ ၵမ်းၼႆႉ ယေးႁဝ်းဢၼ်ယူႇၼႂ်းမိူင်းၸိူဝ်းၼၼ်ႉၵေႃႈ တေမီးငိုၼ်းလိူၼ်ၵိၼ်ၼေႃႈ။ ၵမ်းၼႆႉ ၵူၼ်းႁဵတ်းၵၢၼ်ၼႂ်းလုမ်းၼႂ်းၸႂ်ႁဝ်း တေလႆႈမီးငိုၼ်းလိူၼ်ၵိၼ်ဢႃႈၼႃႈ။ ဢၼ်ၵဵဝ်ႇၶွင်ႈၵၢၼ်မိူင်း ႁဵတ်းဢႃႈ ၵူၼ်းတင်းၼမ် တိုၼ်းတေမီးငိုၼ်းလိူၼ်ၵူႈၵေႃႉဢႃႈၼႃႈ။ မိူင်းပိူၼ်ႈၼႆႉ ပိူၼ်ႈၽႂ်ၶႂ်ႈပဵၼ် ပိူၼ်ႈႁဝ်းမိူင်းထႆးႁွင်ႉဝႃႈ ၶႃႈရႃႇၶျၵၢၼ်ၼႆႉ ၽႂ်ၶႂ်ႈပဵၼ်ဢႃႈ ၵၢၼ်ၶုၼ်ၼႆႉ။ ပေႃးပဵၼ်ၵၢၼ်ၶုၼ်မိူဝ်ႈလႂ်ၸိုင် မိူၼ်ၸိူင်ႉတူဝ်ၶႃႈလႄႈ ၵႂႃႇပဵၼ်ၵၢၼ်ၶုၼ်ဢႃႈ ႁဵတ်းၵၢၼ်ၼၼ်ႉၵေႃႈယဝ်ႉ ပေႃးပဵၼ်ၵၢၼ်ၼႂ်းလုမ်းၼႂ်းၸႂ် ၼႂ်းၶုၼ်ၼႆႉၼႃႈ ပေႃႈမႄႈပီႈၼွင်ႉၶႃႈ လႆႈၸၢမ်ႇၸီးၸိမ်ႇၸွမ်းမၼ်းၼႃႈ လႆႈၸၢမ်ႇပူၺ်ၸွမ်းၵၢၼ်ၶုၼ်ၼၼ်ႉၼႃႈ။ ပိူၼ်ႈတေလူတ်းယွၼ်ႇပၼ်ၸိူင်ႉၼၼ်ၸိူင်ႉၼႆၼႆႉ မၼ်းတေမီးမႃးထႅင်ႈၶႃႈၼႃႈ။ ၼႆႉႁဝ်းၶႃႈ ၶႂ်ႈၵူၼ်းမိူင်းႁဝ်းပွင်ႇၸႂ်ၼႂ်းငဝ်းလၢႆးၵၢၼ်မိူင်းၼႆႉလီလီသေလႄႈ လုၵ်ႉၶိုၼ်ႈတေႃႇသူႈၵူၼ်ႇပင်းသိုၵ်းမၢၼ်ႈႁႂ်ႈလႆႈ။ ဢၼ်ၼႆႉၵေႃႈ သဵၼ်ႈတၢင်းမၼ်း ပေႃးဢမ်ႇၵူၼ်ႇပင်းသိုၵ်းမၢၼ်ႈလႆႈ ႁဝ်းတေပဵၼ်ၸိူင်ႉၼၼ်ၵႂႃႇလဵဝ်။ ႁဝ်းဢမ်ႇတၼ်းလႆႈႁၼ်မိူင်းၵတ်းယဵၼ်ဝႃႈၼၼ်ၼႃႈ။ ဝူၼ်ႉၸိူင်ႉႁိုဝ်ၼိူဝ် SSPP ၽွင်ႈၼႆၶႃႈဝႃႈ ပီႈၼွင်ႉၶဝ်ဝႃႈ။ တေႁႂ်ႈၶဝ်ဝူၼ်ႉၸိူင်ႉႁိုဝ်ၼႆတႄႉၵေႃႈ ပေႃးႁဝ်းတိုၵ်းၵၼ်ၵေႃႈ ၼႄႈၼွၼ်းဢႃႈ မၼ်းတိုၼ်းတေၸင်းၵၼ်။ ပေႃးႁဝ်းဢမ်ႇတိုၵ်းၵၼ် ပေႉၵိၼ်ၵၼ်ၼႆၵေႃႈ ႁဝ်းတိုၼ်းတေၸမ်ၸႂ်ၵၼ်မႃးၶိုၼ်းယူႇၼႃႈ။ ပေႃးႁဝ်းယင်းတိုၵ်ႉဝႃႈ ပေႃးပၼ်ႁႅင်းၶူဝ်းလၢႆး ဢဝ်တၢႆပႅတ်ႈလႃႈ၊ ပေႃးပၼ်ႁႅင်းၶူဝ်းလၢႆး ဢဝ်ယၢင်ႈၾႆးပႅတ်ႈလႃႈ၊ ပေႃးယင်းမီးတၢင်းတၢင်းပၢႆးဝူၼ်ႉဢၼ်ၼႆႉၼႆႉ ဝၢၼ်ႈႁႆးၵေႃႈ ပဵၼ်ၶိူင်ႈမိုဝ်းမၢၼ်ႈၼႃႈ ၼႃႈ။ မၼ်းပႆႇဢွင်ႇၵၢၼ်ႁဝ်းၶႃႈ။ တေႃႇႁႂ်ႈၶႃႈတႆးႁဝ်းတၢႆတၢၼ်ႇၼႆႉၵေႃႈ ဝၢၼ်ႈမိူင်းဢမ်ႇၵတ်းယဵၼ်မႃးၼႃႈ။ အခုက ရှမ်းမြောက်မှာ အချင်းချင်း စကားများပြီး ဘယ်တော့မှ အေးချမ်းမှာလဲ ၼႆ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ပေႃးပီႈၼွင်ႉၶဝ်ထွမ်ႇလႆႈငဝ်ႈတေႃႇပၢႆ တီႈဝႃႈတၢင်းႁွင်ႇမၼ်းၽိတ်းၵၼ် တင်း TNLA တင်း KIA ၼေႃႈ မၼ်းၽိတ်းၵၼ်ယွၼ်ႉပိူဝ်ႈႁႃႉ မၼ်းယွၼ်ႉပိူဝ်ႈမီးဝႃႇတၶိူဝ်းဢဝ်ၶိူဝ်းမႂ်းၼႃႇ။ တၢင်းၼၼ်ႉၼႆႉ ၶၢင်ၵေႃႈပႆႇလႆႈမိူင်းၶၢင်ၼႃႇ ပလွင်ၵေႃႈပႆႇလႆႈမိူင်းပလွင် တိုၵ်ႉယူႇၽၢႆႇတႂ်ႈသိုၵ်းမၢၼ်ႈၵုမ်းၵမ်ၸိုင်ႈမိူင်းႁဝ်းယူႇၵူႈၽၢႆႇၽၢႆႇ။ ယွၼ်ႉပိူဝ်ႈႁဝ်းမႃးၶႅၼ်ႇၼၼ်ႉၼႆၵေႃႈ ႁဝ်းမႃးႁိမ်ၵၼ်။ ပေႃးႁိမ်ၵၼ်ယဝ်ႉၼႆ ပေႃးဝႃႈသင်ဝႃႈဝၼ်းၼိုင်ႈ ၶၢင်လႄႈတင်း TNLA လႆႈတိုၵ်းၵၼ်ၼႆ ႁႅင်းသိုၵ်းၶၢင်ဢၼ်တၢႆၵႂႃႇၼၼ်ႉ ထႅမ်တီႈတေလႆႈၵႂႃႇတိုၵ်းသိုၵ်းမၢၼ်ႈတၢႆပႅတ်ႈ မႃးတၢႆယွၼ်ႉပိူဝ်ႈသိုၵ်း TNLA။ ႁႅင်းသိုၵ်း TNLA ထႅမ်တီႈတေလႆႈၵႂႃႇတိုၵ်းပႅတ်ႈသိုၵ်းမၢၼ်ႈ သမ်ႉမႃးတၢႆယွၼ်ႉပိူဝ်ႈမိုဝ်းသိုၵ်းၶၢင် သုမ်းတင်းသွင်ၽၢႆႇ။ ၵမ်းလိုၼ်းမႃး ၽႅၼ်ႇလိၼ်ၶၢင်ၵေႃႈလီ ၽႅၼ်ႇလိၼ်တဢၢင်း ၽႅၼ်ႇလိၼ်တႆးၵေႃႈလီ တိုၼ်းတေတူၵ်းယူႇၼႂ်းမိုဝ်းဢႃႇၼႃႇသိုၵ်းမၢၼ်ႈၶိုၼ်းၼႆ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၽႂ်မႃးဢုပ်ႉပိူင်ႇၵေႃႈလႆႈ ဝၢၼ်ႈမိူင်းႁဝ်းၼၼ်ႉၼႃႇ၊ ၽႂ်မႃးဢုပ်ႉပိူင်ႇၵေႃႈလႆႈ ဝၢၼ်ႈမိူင်းႁဝ်းၼၼ်ႉ ၵူၺ်းၵႃႈ မၼ်းလူဝ်ႇႁဵတ်းႁႂ်ႈၵူၼ်းမိူင်းႁဝ်းလႆႈယူႇလီၵိၼ်လီၶႃႈၼႃႇ။ သင်ပဵၼ်လႆႈၼႆ ၶႃႈၶႂ်ႈမိူင်းၶႄႇမႃးယိုတ်းပႅတ်ႈႁႂ်ႈမူတ်းၵွၼ်ႇၼႃႇ သိုၵ်းမၢၼ်ႈၼႃႇ။ ၸၢဝ်းၶိူဝ်းၸိူဝ်းယိပ်းၵွင်ႈၵၢင်ႇၸိူဝ်းၼႆႉ ၶႄႇယိုတ်းပႅတ်ႈမူတ်း။ ႁူပ်ႉဢဝ်ၽႅၼ်ႇလိၼ်ႁဝ်းတင်းသဵင်ႈၼႃႇ ယူႇၽၢႆႇတႂ်ႈၵမ်မိုဝ်းၶႄႇပႅတ်ႈလႄႈ ယႃႇပၼ်ၽႂ်ၶိူဝ်းလႂ်မႃးပေႉၵိၼ်။ ယင်းတေလီလိူဝ်ႁဝ်းၼင်ႇၵၼ် ၶိုၼ်းႁိမ်ၵၼ်မၢင်ၵၼ်ၼႆႉ မႃးမီးၽႂ်လႆႈၸၢင်ႈဝႆႉၸိူင်ႉၼၼ်ၼႃႇ။ မိူၼ်ၸိူင်ႉၼင်ႇ ဢၼ်ၸမ်ထႆးၼႆႉၵေႃႈ ထႆးသူင်ႇႁႂ်ႈသိုၵ်းမိူဝ်းယိုတ်းဝႆႉၼႃႇ ၵူႈၸၢဝ်းၶိူဝ်းလႆႈယူႇလီၵိၼ်လီၵေႃႈပေႃး မၼ်းလူဝ်ႇပဵၼ်ၸိူင်ႉၼၼ်။ ၼႂ်းမိူဝ်ႈႁဝ်းဢမ်ႇမေႃၽွမ်ႉၵၼ် ၼႂ်းမိူဝ်ႈၸၢဝ်းၶိူဝ်း ၼႂ်းမိူင်းႁဝ်း ၵူၼ်းၸိုင်ႈမိူင်းႁဝ်း ဢမ်ႇပွင်ႇၸႂ်ၵၢၼ်မိူင်းဝႃႈၼႆၸိုင် ႁဝ်းပဵၼ်ယိူဝ်ႇၼႃႇ။ ၶႄႇၵေႃႈတေမႃးၸွႆႈႁဝ်းၵေႃႈဢမ်ႇၸႂ်ႈ၊ ထႆးၵေႃႈတေမႃးၸွႆႈႁဝ်းၵေႃႈဢမ်ႇၸႂ်ႈၼႃႇ။ ပိူၼ်ႈဢဝ်ႁဝ်းပဵၼ်ယိူဝ်ႇၵူၺ်းၼႆ ၵူႈၶိူဝ်းၶိူဝ်းလီပွင်ႇၸႂ်ၶႃႈၼႃႇ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းပီႈၼွင်ႉႁဝ်းၶႃႈၼေႃႈ လႆႈဝႃႈလိုၵ်ႉၼႃႇ မီးၶၢဝ်းတၢင်း 11 မူင်းၶႃႈၼႃႇ။ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ဢၼ်ပၢႆးဝူၼ်ႉမိူၼ်ၵၼ် ပၼ်ႁႅင်းၵၼ်၊ ဢၼ်ပၢႆးဝူၼ်ႉပႆႇမိူၼ်ၵၼ်ၵေႃႈ ၵျိူၵ်ႈၸိူင်ႉႁိုဝ် ၵႂႃႇတူၺ်းၸိူင်ႉၼၼ်ၵေႃႈလႆႈ။ ၼႂ်းတိၵ်ႉတွၵ်ႉၼႆႉ မီးပဵၼ်မိုၼ်ႇပဵၼ်ၶျွင်ႈ မီးပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၼႃႇ။ ၶႂ်ႈတူၺ်းသင်ၵေႃႈလႆႈ၊ ၶႂ်ႈတူၺ်းႁၢင်ႈလီလီၵေႃႈလႆႈ၊ ၶႂ်ႈတူၺ်းႁၢင်ႈၸႃႉၸႃႉၵေႃႈလႆႈ၊ ၶႂ်ႈတူၺ်းလႃႇၵၼ် တႆးသိၼ်ႈတႆးသိုဝ်ႈၵေႃႈမီးၶႃႈၼႃႇ။ ၵူၺ်းၵႃႈ ပေႃးၶႂ်ႈတူၺ်းဝႃႈ ၵၢၼ်ဝၢၼ်ႈၵၢၼ်မိူင်း တႃႇတေႁူမ်ႈႁွမ်းၵၼ် ႁဝ်းလူဝ်ႇၸုၼ်ႉၸိူင်ႉႁိုဝ် တႃႇတေႁဵတ်းႁႂ်ႈၵူႈၸၢဝ်းၶိူဝ်းၵတ်းယဵၼ်ၼၼ်ႉ ႁဝ်းတေလႆႈဝူၼ်ႉၸိူင်ႉႁိုဝ်။ ပေႃးမီးၼႅဝ်းတၢင်းပၢႆးဝူၼ်ႉၸိူင်ႉၼၼ်ၼႆ ၶဝ်ႈမႃးပၼ်ႁႅင်းၵၼ် ပဵၼ်ဢၼ်ယိၼ်းၸူမ်းၶႃႈၼႃႇ။ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးထွမ်ႇမႃးငိၼ်းမႃးပၼ်ႁႅင်းၵၼ်။ ဢၼ်မႃးပွင်ႉမႃးလႃႇၵေႃႈ ဝႆႉမိူၼ်မႃႁဝ်းၵူၺ်းၼႆၼေႃႈ။ ဢၼ်မႃးပၼ်ႁႅင်းၵၼ်ၵေႃႈ ပဵၼ်ႁႅင်းၸႂ်တႄႉတႄႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်း မႂ်ႇသုင်ၶႃႈ။